ပၼ်ႁႃၼႆႉ တင်ႈတႄႇငဝ်ႈမၼ်းၶိုၼ်ႈမႃး တေႃႇထိုင်ဝၼ်းမိူဝ်ႈၼႆႉ မၼ်းယွၼ်ႉပိူဝ်ႈၽႂ်ၼႆၼႆႉ မၼ်းမိူဝ်ႈၼႆႉ ၶႃႈယွၼ်းသပ်းလႅင်းၼႃႇ။ ၼိုင်ႈ ယွၼ်ႉတပ်ႉသိုၵ်းပႃႇတီႇ SSPP ဝၢၼ်ႈႁႆးၼႆႉ ဝၼ်းမိူဝ်ႈၼႆႉ တင်ႈတႄႇၶဝ်လိူမ်ႈၶိုၼ်ႈမႃးၼၼ်ႉ တီႈလႂ်ၼႆၼၼ်ႉ ၵႂႃႇဢၢပ်ႇၼမ်ႉႁႂ်ႈၶႅၼ်ၵၼ် သၢဝ်မႄႈႁၢင်ႉၼၼ်ႉ ယိုဝ်းၵၼ်တၢႆၼၼ်ႉ ဢဝ်ၶေႃႈဢၢင်ႈ တီႈတႄႉမၼ်း ၶဝ်ၶႂ်ႈမီးလွင်ႈသင်ၵမ်ႉႁူႉ ဢၼ်ၼႆႉၼႃႇ မႃးယိုဝ်းၶူဝ်းလၢႆးတၢႆၼၼ်ႉ မိူၼ်ၼၼ်ၼႃႇ။ ၵမ်းၼႆႉ လၢမ်းၶိုၼ်ႈမႃး လၢမ်းၶိုၼ်ႈမႃး ဢဝ်ၵၢႆပဵၼ်လွင်ႈယႂ်ႇၶိုၼ်ႈမႃး။ ၵမ်းၼႆႉ ဢဝ်ၵူၼ်းမိူင်းၼႆႉ ႁဵတ်းတူဝ်ယိူင်ႈဢႃႈ၊ ၵမ်းၼႆႉ ဢဝ်ၵူၼ်းမိူင်းႁဵတ်းတူဝ်ယိူင်ႈ၊ တေဢဝ်တၢႆၵေႃႈဢဝ်တၢႆႁေ တေမတ်ႉၵေႃႈမတ်ႉႁေ တေၽဝ်ၵေႃႈၽဝ် တေႁဵတ်းၵေႃႈႁဵတ်းႁေ။ သိုၵ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ပီႈၼွင်ႉပေႃႈမႄႈၵူၼ်းမိူင်း ထတ်းသၢင်တူၺ်းလီလီၶႃႈၼႃႈ၊ တူၺ်းလိုၵ်ႉလိုၵ်ႉ ဝူၼ်ႉလိုၵ်ႉလိုၵ်ႉၶႃႈၼေႃႈ ဝႃႈၶဝ်ႁဵတ်းတွၼ်ႈတႃႇၵူၼ်းမိူင်းၶႃႈႁႃႉ။ ပေႃးပဵၼ်သိုၵ်းၶိတ်းၵၢၼ်မိူင်းၸႅတ်ႈၸၢင်ႇၼႆ ပိူၼ်ႈမတ်ႉၵူၼ်းမိူင်း ပိူၼ်ႈၸွၵ်းႁဵတ်းၼႆ ပိူၼ်ႈၶႃႈတၢႆၶႃႈလူး။ မၼ်းတိုၼ်းမီးလွင်ႈၽိတ်းလွင်ႈထုၵ်ႇယူႇ၊ ၵူၺ်းၵႃႈတိုၼ်းမီး ၵူၺ်းၵႃႈႁဝ်းလွၵ်းလၢႆးၵႄႈၶႆမၼ်း၊ မၼ်းယဝ်ႉတီႈလွင်ႈၵႄႈၶႆ လွင်ႈၵၢၼ်ဢုပ်ႇဢူဝ်းၵၼ် ပိူၼ်ႈၸႂ်ႉလွင်ႈလိၵ်ႈဝႆႉ ၼေႃႈ။ ဢၼ်ၼႆႉၶႃႈ လဵပ်ႈႁဵၼ်းမိူင်းလႂ် မီးၸိူင်ႉမိူင်းတႆးၼႆႉၼေႃႈ ႁႃႉ ၶႃႈယွၼ်းၽၢၵ်ႇထိုင်ၼေႃႈ မီးမိူင်းလႂ်လႄႈၽွင်ႈ ဢၼ်တေႁဵတ်းႁႂ်ႈပိူၼ်ႈႁၼ်ၼႂ်းၵမ်ႇၽႃႇၼႆႉ ၼႂ်းမိူင်းတႆးပွတ်းပိုၼ်ႉ ၼႂ်းၵမ်ႇၽႃႇၼႆႉ ႁႂ်ႈပိူၼ်ႈလႆႈႁၼ်ဝႃႈ သိုၵ်းၸုမ်းၼၼ်ႉ မိူင်းၼၼ်ႉ မိူင်းၼႆႉ မတ်ႉၵူၼ်းမိူင်းၼႆႉ ၽဝ်ႁဵတ်းၼႆ ၶႃႈဢမ်ႇပႆႇႁၼ်ၼႆပွၵ်ႈၼႃႇ။ မိူဝ်ႈလဵဝ်ၼႆႉ ပိူၼ်ႈႁွင်ႉဝႃႈပဵၼ်သိုၵ်းၼႃႇ ၸွင်ႇႁူႉ ၵူၼ်းထိူၼ်ႇၼႃႇ ၵူၼ်းထိူၼ်ႇၵေႃႈ မီးဝၢၼ်ႈ မီးမိူင်း မီးယၢင်ႇၼႆ ယူႇၼႂ်းထိူၼ်ႇ ၼႂ်းၶိူဝ်း ၼႂ်းပႃႇ ၸိူဝ်းၼၼ်ႉၼႃႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈ သိုၵ်းပႃႇ သိုၵ်းထိူၼ်ႇ။ ပိူၼ်ႈသႂ်ႇၸရၢင်းဝႃႈ ပဵၼ်သိုၵ်းမီးၽွၼ်းလီ ဢၽုင်းတၶူဝ်း ပိူၼ်ႈသႂ်ႇၸရၢင်းမၼ်းပႃးၶႃႈၼႃႇ။ ၵႂႃႇလဵပ်ႈႁဵၼ်းတူၺ်းၵၼ်ၼႃႇ ပၵ်းပိူင်ၵဵမ်းၵၢၼ်မိူင်းပိူၼ်ႈ ၼွၵ်ႈမိူင်းၼႂ်းမိူင်းၼႆႉ မီးမူတ်းၶႃႈလူးၼႆႉ။ ဢမ်ႇၸႂ်ႈဝႃႈမီး ဢွၼ်ၵၼ်ၵႂႃႇလဵပ်ႈႁဵၼ်းတူၺ်းၵၼ်လႄႈ ပီႈၼွင်ႉၶဝ်ၼႃႇ တေလႆႈႁူႉ။ ပၵ်းပိူင်ပိူၼ်ႈ ပိူၼ်ႈၸႂ်ႉၸိူင်ႉႁိုဝ် ပၵ်းပိူင် ဢၼ်ၼႆႉမၼ်းပဵၼ်ၵၢၼ်တၢႆၼႃႇ မၼ်းၽိတ်းဝၢတ်ႈၽိတ်းဢၼ်ၼႆႉ ဢၼ်တီႈၶဝ်ၽဝ်ၵူၼ်းၵေႃႉလဵဝ်ၼႆႉၼႃႇ ၽိတ်းတႄႉဢႃႈ။ ၵမ်းၼႆႉၼႆႉ သမ်ႉတေမႃးၵႄႈၶႆပၼ်ႁႃမၼ်း လွင်ႈတႆး ဢၼ်ၶဝ်လႆႈႁဵတ်းၵႂႃႇ လႆႈလူင်းမိုဝ်းၵႂႃႇ ၸိူဝ်းၼႆႉ ၶဝ်သမ်ႉၶႂ်ႈၶိုၼ်းၵႄႈၶႆၶိုၼ်း မၼ်းလႆႈၵၼ်ၼႃႇ တီႈဝႃႈၼၼ်ၼႆႉ ပေႃးသူၶႂ်ႈႁဵတ်းၵၢၼ်ၸႅတ်ႈၸၢင်ႇ ၽွၼ်းလီၼၼ်ႉၼႃႇ ၸိူဝ်းၸၢတ်ႈဝၢၼ်ႈမိူင်းၼႆႉ ၶႃႈယႃႇၸႃႉယူႇတီႈၼႆႈသေ ၶႂ်ႈလၢတ်ႈၼႄၼႃႇ။ ၵူၼ်းႁဝ်းၼႆႉ ႁဵတ်းၵၢၼ်မိူင်းၼႆႉ ပေႃးမၼ်းမီးၼမ်ႉတွၼ်းၽွၼ်းလီၼႆၼႆႉ ၽႂ်ငိူဝ်ႈ ၽႂ်မီးမႃးငိူဝ်ႈႁႃႉ ႁဵတ်းၵၢၼ်မိူင်းၵၢၼ်မိူင်းဢႃႉ ပိူၼ်ႈၵေႃႈႁၼ်ၽွၼ်းလီမၼ်းဝႃႈ မၼ်းႁဵတ်းလီဢမ်ႇၸႂ်ႈၵၼ်ၼႃႇ တေႃႇၸႂ်ႈႁႃႉ။ ဢၼ်ၼႆႉ လၵ်းထၢၼ်သၢၵ်ႈသေႇမၼ်းၵေႃႈ ယူႇၼႂ်းမိုဝ်းၵမ်းလဵဝ် ပဵၼ်တူဝ်သူၵမ်းလဵဝ် မၢတ်ႈၸွၵ်းႁဵတ်းႁႅမ် ဢဝ်တၢင်းၼၼ်ႉလၢႆၼႆႉ တိုၵ်ႉဝႃႈႁဝ်းၶႃႈၼႆႉ ဢမ်ႇလီႁဵတ်းဢေႃႈ လႆႈၸမ်ပဵၼ်လႆႈႁဵတ်းဢေႃႈၼႆ မၼ်းၸမ်ပဵၼ်တၢၼ်ႇႁိုဝ်ၵေႃႈယဝ်ႉ ၵူၼ်းႁဝ်းၼႆႉ ၶိူဝ်းတႆးႁဵတ်းတွၼ်ႈတႃႇတႆး ႁဵတ်းတွၼ်ႈတႃႇၵူၼ်းမိူင်းၽႅၼ်ႇၸိုင်ႈတႆးၼႆႉ ပိူၼ်ႈၸမ်ပဵၼ်လႆႈၶႃႈၵၼ်တၢႆၶႃႈၼႃႇ ႁႃႉ ပိူၼ်ႈၸႂ်ႉပၢႆးပိၺ်ႇၺႃႇတေႃႇသူႈၵၼ်ၵေႃႈ မိူၼ်ဝၼ်းမိူဝ်ႈလဵဝ်ၼႆႉ ၵူၺ်းၵႃႈ ႁဝ်းယႃႇပေၵႂႃႇယိူင်ႈပိူၼ်ႈ။ ပေႃးႁဝ်းၶႂ်ႈပဵၼ်ၵူၼ်းၼႆႉ ၶႂ်ႈမီးဢမ်းၼၢတ်ႈၶိုၼ်ႈမႃးၼႆႉ ႁဝ်းလူဝ်ႇၸႂ်ႉၽွၼ်းလီၼမ်ၼမ်။ ဢၼ်ၼႆႉ မၼ်းၸႂ်ႈၸိူင်ႉၼၼ်လႄႈ ဢဝ်ဢၼ်လႂ်ၵေႃႈဢမ်ႇၸႂ်ႈ ဢၼ်လႂ်ၵေႃႈဢမ်ႇၸႂ်ႈ ဢၼ်ၼႆႉၵေႃႈဢမ်ႇၸႂ်ႈ ဢၼ်ၼၼ်ႉၵေႃႈဢမ်ႇၸႂ်ႈၼႆ။ ဢၼ်လဵဝ်လၢႆလၢႆ တႆးၼႆႉ ၵူၼ်းမိူင်းၼႆႉ ယူႇၼႂ်းၵၢင်မၼ်းၼႆႉ ၵၢင်မူၵၢင်မႃမူတ်းဢႃႈ ၼႃႈ မၼ်းၼႆႉၼႃႈ ၼေႃႈ။ ဝၼ်းမိူဝ်ႈၼႆႉ ၶႃႈယွၼ်းသပ်းလႅင်းၼႃႈ။ ၽႂ်တေၵႂႃႇယုမ်ႇ ၽႂ်တေၵႂႃႇထွမ်ႇ ၽႂ်တေၵႂႃႇဢဝ်ၵႂၢမ်းမၼ်းလၢတ်ႈဢႃႈ ႁႃႉ ဢၼ်ၼႆႉ ၶႃႈယွၼ်းလၢတ်ႈၼႆႉၼႃႈ။ ၵဵမ်းၵၢၼ်မိူင်းၸိူဝ်းၼႆႉ မၼ်းပဵၼ်ၵဵမ်းၵၢၼ်တီႈဝႃႈ ၽဵဝ်ႈမူၺ်ႉတႆး ႁႃႉ ဢၼ်ၼႆႉၼႃႈ မၢၼ်ႇမႅၼ်ႈတႄႉတႄႉၶႃႈ ပီႈၼွင်ႉၶဝ် ထတ်းသၢင်တူၺ်း ဝူၼ်ႉတူၺ်း ၸဵၼ်ႇၸႃႇတူၺ်းလႄႈ တူၺ်းလီလီၼႃႈ။ ပေႃးၶႃႈလၢတ်ႈၵၢၼ်မိူင်းၼႆႉ ၸႂ်ၶႃႈၼႆႉ မၼ်းဝႃႇသၼႃႇၵေႃႈမႃး တင်းလူမ်းၶႃႈၼႆႉ မၼ်းၶိုၼ်ႈမႃးၸွမ်းၵၼ်မူတ်းဢႃႈၼႃႈ ၶႃႈလၢတ်ႈသေ ၼႆႉၼႃႈ ၼၵ်ႉၵၢၼ်မိူင်းၼႆႉ ယူႇၼႂ်းၽႅၼ်ႇလိၼ်မိူင်းတႆး ပဵၼ်လုၵ်ႈပေႃႈမႄႈၵူၼ်းမိူင်း ၶိုၼ်းမႃးႁဵတ်းႁႂ်ႈၵူၼ်းမိူင်းၼႆႉ မၼ်းလီၶႃႈႁႃႉ။ ၶႃႈဝႃႈတႄႉ ပၵ်းပိူင်ၵၢၼ်ၵူတ်းမၢႆ ပၵ်းပိူင်ပိူၼ်ႈၼႆႉ ၼႂ်းၼွၵ်ႈမိူင်းၼႆႉ ပေႃးသိုၵ်းၸုမ်းၼႆႉ ႁဵတ်းဢမ်ႇလီၼႆ ၵဝ်ၶႃႈတႄႉ ၼွၵ်ႈမိူင်းၼႆႉ မီးပုၼ်ႈၽွၼ်း ယုၵ်ႉလိူၵ်ႈပႅတ်ႈမူတ်းၵမ်းလဵဝ်။ မီးပုၼ်ႈၽွၼ်းတတ်းသိၼ်ဝႃႈ ဢမ်ႇၸႂ်ႈတပ်ႉသိုၵ်းၶွင်ႁဝ်းၶႃႈ၊ ဢမ်ႇၸႂ်ႈတပ်ႉသိုၵ်းႁဝ်းၶႃႈယဝ်ႉ။ ဝၼ်းမိူဝ်ႈၼႆႉ ၵူၼ်းမိူင်းၽွမ်ႉယဝ်ႉၶႃႈၼႄႈ၊ ၽွမ်ႉယဝ်ႉၶႃႈ။ ဝၼ်းမိူဝ်ႈၼႆႉ တိုၵ်းတႅပ်းတတ်းလႄႈ ဢမ်ႇၸႂ်ႈသိုၵ်း တပ်ႉသိုၵ်းၸိုင်ႈတႆးယဝ်ႉ၊ ၶွင်တႆးယဝ်ႉၶႃႈ။ ဝၼ်းမိူဝ်ႈၼႆႉ တႅပ်းတတ်းလႆႈၶႃႈလႄႈ။ လႄႈၼႆႉ ယူႇလၢႆလၢႆ သၼ်ၶတ်းမဵဝ်းလဵဝ်ၵၼ်ၼႃႇ။ ဢဝ် တႅပ်းတတ်းဝႃႈ ၼႆဝႃႈ မၼ်းဢမ်ႇၸႂ်ႈႁဝ်းၶႃႈ ဢမ်ႇၼႃႇလူဝ်ႇလႄႈ ႁဝ်းလူဝ်ႇသၼ်ၶတ်းဢွၵ်ႇဝႃႈ ႁဝ်းဢမ်ႇဢဝ်မႃးၸႂ်ႉၼႂ်းၸၢတ်ႈပၢၼ် တွင်ႈတႃႇၼႂ်းတူဝ်မွင်ႇၵူဝ်ႇလႄႈ တတ်းသိၼ်ဝႃႈ ပဵၼ်သိုၵ်း ဢမ်ႇမီးပုၼ်ႈၽွၼ်းၼႃႇ ၸိူဝ်ႉၶိူဝ်းတူဝ်မွင်ႇၵူဝ်ႇၼႆႉ ႁဝ်းမီးပုၼ်ႈၽွၼ်း ၼွၵ်ႈမိူင်းပိူၼ်ႈမီးပၵ်းပိူင်မၼ်းဝႆႉၶႃႈလူးၼႃႇ ၼႃႇ။ သိုၵ်းၸုမ်းလႂ် ယူႇၼႂ်းတပ်ႉသိုၵ်းၵေႃႈယဝ်ႉ ပေႃးဝႃႈမူႇလႂ်ၸုမ်းလႂ် ဢမ်ႇႁဵတ်းလီၼႆၵေႃႈ တိုၼ်းမီးတတ်း ၶေႃႈၵႂၢမ်းလီတတ်းသိၼ်ဝႃႈ ယုၵ်ႉလိူၵ်ႈပႅတ်ႈယဝ်ႉ။ ဢၼ်ၼၼ်ႉၼႆႉ ပေႃးဢမ်ႇမီးၽွၼ်းလီၼႃႇ ၵူၼ်းတင်းၼမ်ၼႆႉ ဢၼ်ၼႆႉ ၵူၼ်းမိူင်းတေဝႃႈႁိုဝ်ၸိုင် ထၢမ်တူၺ်းလူး။ ၶႃႈႁဝ်းယွၼ်းၸႂ်ယွၼ်းထၢမ်ၵၢင်ၸႂ်သူၸဝ်ႈၵူႈၵေႃႉလူးၼႆ ဝၼ်းမိူဝ်ႈၼႆႉ ၼႃႇ။ ဝၼ်းမိူဝ်ႈၼႆႉၼႆႉ ႁၼ်တႄႉ တိုၵ်းသိုၵ်းဝၢၼ်ႈႁႆးလၢႆဢႃႈ ၽႅၼ်ၵၢၼ်မိူင်းၵၢၼ်လိူၼ်ၸိူဝ်းၼႆႉ ၵႂႃႇႁႅမ်ၵူၼ်းထဝ်ႈၵူၼ်းၵႄႇ ၵႂႃႇႁႅမ်တၢႆၶူးၵၢင်ႉ ပူႇႁဵင် ၵူၼ်းလူင်တႆးလၢႆၼႆႉ မိူဝ်ႈၵႃႈပူၼ်ႉမႃးၼႆႉ မိူဝ်ႈပႆႇမႃးမိူင်းတႆး မိူဝ်ႈ ဢၢႆႈသိုၵ်း ပွင်ၸူႉသူၶဝ် ပႆႇလေႃးလႄးၵၼ်ၼႆႉ တႆးၼႆႉ ယူႇသပၢႆးၸိူင်ႉႁိုဝ် တႆးယူႇၵိၼ်ၵျေႃႇၸိူင်ႉႁိုဝ် မီးတၢင်းလိူတ်ႇမႆႈသင်။ မိူဝ်ႈဢူၺ်းလီသူမႃးၼၼ်ႉၼႃႇ ထိုင်မႃးဝၼ်းမိူဝ်ႈၼႆႉၼႆႉ ပဵၼ်ၸိူင်ႉမႃးဝၼ်းမိူဝ်ႈၼႆႉ လီၼႃႇ ပဵၼ်ၽႂ်ဢၼ်တေပဵၼ်ၸိူင်ႉၼႆ ဢၼ်လႆႈၶၢမ်ႇၸိူင်ႉပဵၼ်ၽႂ် ပဵၼ်ပေႃႈပဵၼ်မႄႈ ပဵၼ်ပီႈပဵၼ်ၼွင်ႉသူၸဝ်ႈ သူဢမ်ႇၸႂ်ႈတႆးဢႃႈ ဝၼ်းၼၼ်ႉ လႆႈၶႂ်ႈထၢမ်လူး ၼမ်ႉၸႂ်သူၼႆႉ ယွၼ်းထၢမ်ၵမ်းသိုဝ်ႈၼႃႇ။ မၼ်းပဵၼ်ၸိူင်ႉၼႆ ၵၢၼ်မိူင်းၼႆႉ သိုၵ်းဢၼ်ဝႃႈၼၼ်ႉ မႂ်းၵႃႈၶႂ်ႈပဵၼ်သိုၵ်းဢႃႈ မႂ်းမီးၸႂ်ဢႃႈ မႂ်းမီးၼိူဝ်ႉလိူတ်ႈဢႃႈ မႂ်းတေဢမ်ႇဢၢၼ်းတၢႆလႄႈႁႃႉ။ မႂ်းတေဝႃႈ မႂ်းတေႁဵတ်းၵၢၼ်မၼ်း မိူၼ်မၼ်းမီးၵွင်ႈလဝ်းလိူဝ် မၼ်းယိုဝ်းၵူၼ်းပဵၼ်ပၢၵ်ႇပဵၼ်ႁဵင် တၢႆလႆႈမူတ်းဢႃႈ မၼ်းပဵၼ်လႆႈဢႃႈ ၼႃႈ။ ၸႂ်ၽၢၵ်ႇမႂ်းဝႆႉၼႃႈ။ ပၢႆးပိင်ႇၺႃႇမၼ်း မိူဝ်ႈၼႆႉၼႆႉ ယုပ်ႈယွမ်းတႄႉ သူၶဝ်ၼႆႉ။ ၵၢၼ်တီႈဝႃႈ ႁဵတ်းသိုၵ်း တွၼ်ႈတႃႇလႆႈပူၵ်းပွင်ၼႆလႄႈ တူၺ်းထိုင် လုမ်းလႃးၵူၼ်းမိူင်းၼႆႉ ႁၢႆၵႂႃႇလႄႈမူတ်းဢႃႈ ၼပ်ႉၸႂ်သူ မီးၵႂႃႇလႄႈမူတ်းဢႃႈ။ ၵႂႃႇပၼ်ပိူၼ်ႈ ပိူၼ်ႈမူတ်းယဝ်ႉ ဢူၺ်းလီပဵၼ်မူတ်းယဝ်ႉ။ ဝၼ်းမိူဝ်ႈၼႆႉၼႆႉ ၶႂ်ႈလၢတ်ႈၼႄၼႃႈ တပ်ႉသိုၵ်းဝၢၼ်ႈႁႆးၼႆႉ မၼ်းၸၢင်ႈလၢတ်ႈသင် လၢတ်ႈၵႂၢမ်းလႄႈ ႁႃႉ ၵူၼ်းမိူင်းဢၢႆႈၽၵ်းၵွင်ပႃးၼႆႉ မိူဝ်းတၢပ်ႈတၢႆၼႂ်းဝၢၼ်ႈႁႆးၼႆႉ တပ်ႉသိုၵ်းမၼ်းၵေႃႈလႆႈၼၼ်ႉ လူဝ်ႇလၢတ်ႈၼမ်မႃးဝႃႈ ၸွင်ႇပႃးလႄႈ မၼ်းပဵၼ်ငဝ်ႈၼၼ်ႉ ႁဵတ်းႁႂ်ႈၵူၼ်းမိူင်းၼႆႉ တုၵ်ႉၶႁဵတ်းႁႂ်ႈ ၼႃႇ ၶတ်းၸႂ်ႁင်းၽႂ်မၼ်းၼႃႇ ၵူၼ်းမိူင်း ႁႂ်ႈၵူၼ်းမိူင်းတုၵ်ႉၶႁဵတ်းႁႂ်ႈၼႆႉ ၵူၼ်းႁဝ်းၼႆႉ မိူဝ်ႈလႂ်မိူဝ်ႈတၢႆဢႃႈ ၵူၼ်းႁဝ်းလူဝ်ႇၽႅၼ်ၵၢၼ်ဢႃႈ ၵူၼ်းတီႈဢမ်ႇႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းၼႆႉ မၼ်းပေယူႇလႆႈမွၵ်ႈၵႃႈႁိုဝ် မိူင်းတႆးပိူၼ်ႈဝႆႉပၼ်တႃႇမၼ်းၵေႃႉလဵဝ်ဢႃႈ ၼၼ်ႉတႄႉ ၶၢႆပၼ်ပိူၼ်ႈတၢင်ႇၸၢဝ်းၶိူဝ်းပဵၼ်မူတ်းႁႃႉ ၼႆမၼ်းလႆႈၵႃႈလႃႈ ႁႃႉ ၵႃႈမၼ်းၶႂ်ႈလႄႈ လုၵ်ႈလၢၼ်တႆးၸွမ်းၼႃႈတီႈ သိုပ်ႇယၢင်ႈၵႂႃႇမိူဝ်းၼႃႈၼၼ်ႉ တိုၵ်ႉမီးမႃးၶႃႈ တိုၵ်ႉတေမီးမႃး တိုၵ်ႉတေဢွၵ်ႇမႃးၶႃႈၼႃႈ လွင်ႈၵတ်းၶႅၼ်ႇ လွင်ႈႁတ်းႁၢၼ်ၼႆႉ သူၸဝ်ႈပႂ်ႉတူၺ်း ၼႃႈ သူယႃႇပေပေႃးထၢင်ႇလဵၵ်ႉ ၼေႃႇတႅၼ်းၶိူဝ်း ဢၼ်တေၶိုၼ်ႈမႃးမႂ်ႇမႂ်ႇၼႆႉၼႃႈ သူယႃႇပေၼႆႉၼႃႇလႃႈ သူၶိုၼ်းထၢင်ႇဝႃႈ သူယဝ်ႉတီႈသူမိူဝ်းလႃႈ ၼႂ်းမိူင်းတႆးမၼ်းမိူဝ်ႈၼႆႉၼႆႉ ၼေႃႇတႅၼ်းၶိူဝ်းတႆး တေၶိုၼ်ႈမႃးထႅင်ႈ တၢင်းၼႃႈၵေႃႈ တေမီးမႃးထႅင်ႈ တၢင်းလင်ၵေႃႈ တေမီးမႃးထႅင်ႈ တေၸွႆႈၵၼ် ၸိူင်ႉႁိုဝ် တေမီးမႃးၵႃႈ ၸိူင်ႉသိုၵ်းၸိူင်ႉသူၼႆႉ သိုၵ်းမဵဝ်းသူၼႆႉၼႆႉ ပဵၼ်သိုၵ်းဢမ်ႇမီးၵႃႈၶၼ် တွၼ်ႈတႃႇၵူၼ်းမိူင်း၊ သိုၵ်းဢမ်ႇမီးၵႃႈၶၼ် တွၼ်ႈတႃႇ ပေႃးပဵၼ်သိုၵ်းၼႆႉ ပေႃးမီးၵႃႈၶၼ်ၼႆ ၶႃႈလၢတ်ႈၼႆႉၼႃႇ၊ ပေႃးပဵၼ်သိုၵ်းၼႆႉ ပူၵ်းပွင်ၽႅၼ်ႇလိၼ်တူဝ်ၸဝ်ႈၵဝ်ႇ ၶႄႉၵင်ႈၽႅၼ်ႇလိၼ်ဝၢၼ်ႈမိူင်း ၵူႈပိူၼ်ႈဢဝ်ၵႂႃႇ ႁဝ်းဢမ်ႇၸႅၵ်ႇပၼ်ပိူၼ်ႈလႆႈ။ ဢဝ်ဢသၢၵ်ႈလႅၵ်ႈ ၽႅၼ်ႇလိၼ်ၼင်ႇၼိူဝ်ႉ ၼင်ႇလိၼ်ဝၢၼ်ႈမိူင်းၼႆႉ ဢၼ်ၼႆႉ ဢဝ်ဢသၢၵ်ႈလႅၵ်ႈပၼ်ပိူၼ်ႈၵေႃႈၼႆႉ ဢဝ်ၶိူဝ်းဢဝ်တၢႆ မၼ်းတဵမ်ယူႇပႃးၼႃႇ။ ႁႃႉ ၶႃႈလၢတ်ႈၼႆႉၼႃႇ ၼႆႉၼႃႇ ပေႃးဝႃႈၶႃႈလၢတ်ႈၵဵမ်းၵၢၼ်မိူင်းၼႃႇ မၼ်းၶႂ်ႈမိူၼ်ၼႆၸိူင်ႉၼႆၶႃႈၼႃႇ။ ၵူၼ်းၸိူင်ႉၼႆၼႃႇ ပီႈၼွင်ႉထတ်းသၢင်တူၺ်းၶႃႈလႄႈ ဢၼ်တီႈၶဝ်ႁဵတ်းၼႆႉ ပူႇၵၢင်ႉပူႇႁဵင် ၵႃႈလႂ်ၵေႃႈတၢႆ တိၵ်းတိၵ်းၶႃႈ ယူႇၵႃႈလႂ်ၵေႃႈတၢႆၵၼ်ၼၼ်ႉၼႆႉ ၵူၼ်းမိူင်းၼႆႉ မၼ်းတေၸဵပ်းၸႂ်ၼႃႇ။ ၶဝ်ၵေႃႈယူႇမိူင်းလႂ်ၵေႃႈ ဝၢၼ်ႈလႂ်မိူင်းလႂ်ၵေႃႈ ၵူၼ်းမိူင်းလႆႈပဵၼ် ၵူၼ်းမိူင်းလႆႈတုၵ်ႉၶ ၵူၼ်းမိူင်းလႆႈၺႃးတၢမ်ႇ လႆႈၺႃးၶီႈသူမ်ႈ မိူၼ်ၸိူင်ႉၼၼ်ၼႆႉ။ ဢလူဝ်း ပဵၼ်တႆး သမ်ႉႁဵတ်းသိုၵ်းတႆး ယွၼ်ႉပိူဝ်ႈၽႂ်ႁဵတ်းတွၼ်ႈတႃႇၽႂ်ၼၼ်ႉ ႁဵတ်းသိုၵ်းၼႆႉ ႁႃႉ ႁဵတ်းတွၼ်ႈတႃႇႁႃၵိၼ်လဵင်ႉတွင်ႉ ၼႃႈႁိူၼ်းတူဝ်ၸဝ်ႈၵဝ်ႇႁႃႉ။ ပေႃးပဵၼ်ၸိူင်ႉၼႆ ႁဝ်းၶႃႈၵူၼ်းမိူင်းၼႆႉ လူဝ်ႇလႆႈထတ်းသၢင်လႄႈ ၶတ်းၸႂ်ၽႅၼ်ၵၢၼ်ဝႆႉ။ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈယုၵ်ႉလိူၵ်ႈၸိူင်ႉႁိုဝ်၊ တေယုၵ်ႉလိူၵ်ႈပႅတ်ႈယဝ်ႉ တပ်ႉသိုၵ်းမၢၼ်ႈႁႆးၼႆႉ လူဝ်ႇလႆႈဝႃႈၶေႃႈလဵဝ်ၵၼ်ဝႃႈ ၵူၼ်းတင်းမိူင်းဢႃႈ။ ဢၼ်ၼႆႉ မိူဝ်ႈလႂ်ဝႃႈ မၼ်းပူၼ်ႉပဵၼ်ၵူၼ်းမိူင်း ၵူၼ်းမိူင်းၼႆႉ မၢင်ၸိူဝ်းၵူၼ်းမိူင်းၼႆႉ ပႆႇထိုင်မၼ်းဢႃႈ မၼ်းပႆႇထိုင်တူဝ်မၼ်း မၼ်းပႆႇလုၵ်ႉၶိုၼ်ႈမႃး မၼ်းပဵၼ်ၸိူင်ႉၼၼ်ဢႃႈ။ ပေႃးထိုင်တူဝ်မၼ်း မၼ်းမႃးၵႃႈမၼ်း မၼ်းတေတုၵ်ႉလိုၼ်းဢဝ်ၼႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈလႆႈယွၼ်းသပ်းလႅင်းၶဝ်ၼႆႉ တၢၼ်ႇလႆႈယုၵ်ႉလိူၵ်ႈၵေႃႈ ယုၵ်ႉလိူၵ်ႈဢႃႈ။ ၵၢၼ်ၸိူဝ်းၼႆႉၼႆႉ ႁဝ်းၶႃႈထုၵ်ႇလီၽႅၼ်ၵၢၼ် ၸိူဝ်းႁဝ်းလႆႈၽႅၼ်ၵၢၼ်ဢႃႈ။ မိူင်းတႆးလႄႈ မိူင်းတႆး တေလုၵ်ႉၽိုၼ်ႉၶိုၼ်ႈမႃးၵႂႃႇ သိူဝ်ဢွၼ်ႇၵေႃႈ တေလုၵ်ႉ သိူဝ်ၵၢင် သိူဝ်ယႂ်ႇ ၼေႃႈ တေဢွၵ်ႇမႃးၵေႃႈ မႆႈမၼ်းတေဢမ်ႇၸႂ်ႈလၢႆးဢႃႈ။ ၽူႈယႂ်ႇၵူၼ်းလူင် ၶိင်းၵၢင်ႉၶိင်းႁဵင်တႆး ၵႃႈပူၼ်ႉမႃး ယူႇၸွမ်းၵၼ် 10 ပီ 100 ပီ 1000 ပီ 20 ပီ 30 ပီၵေႃႈ ဢမ်ႇမီးပၼ်ႁႃသင်။ ယူႇယူႇ ဢၢႆႈမႃး ဢၢႆႈပဵၼ်တႆး ႁႂ်ႈမႃးပဵၼ်သိုၵ်းတႆး ဝႃႈမႃးၶႃႈ ၽူႈယႂ်ႇၵူၼ်းလူင်တႆးၼႆႉ မၼ်းၸွမ်းပၵ်းပိူင်မၼ်း မၼ်းၸွမ်းယူဝ်းမၼ်းႁႃႉ ၸိူင်ႉၼၼ်ၼႃႇ။ ႁႃႉ မႂ်းၸႂ်ႉပၵ်းပိူင်တီႈလႂ် မႂ်းမႃးႁဵတ်း မႂ်းပၵ်းပိူင်ၶီႇမႃႇဢူႈမႄႈမႂ်းၵေႃႈ လႆႈမႃးသင်ႇသွၼ်မႂ်း ႁႂ်ႈမႂ်းပၵ်းပိူင်ႁႂ်ႈၶႃႈ ၶိူဝ်းၸဝ်ႈၵဝ်ႇတၢႆၶိုၼ်းၼႆႉ ႁႃႉ ပၵ်းပိူင်ဢူႈမႂ်းတီႈလႂ်မႃး မၼ်းလူဝ်ႇတၢႆဢႃႈ ဢၢႆႈသိုၵ်းၸိူဝ်းၼႆႉၼႆႉ မၼ်းတွင်းမႃး ၼႃႈၶဝ်ဝႆႉလီလီ။ ၵၢၼ်မိူင်းၼႆႉ မၼ်းၸႂ်ႈတၢင်းလဵၼ်ႈၶႃႈၼႃႈ ၶႃႈလၢတ်ႈၼႆႉၼႃႈ။ ၵူၼ်းႁဝ်းၵူႈၵေႃႉၼႆႉ မၼ်းမီးၶၢဝ်းယၢမ်းဢိူဝ်ႈ။ ဢၼ်ၼႆႉႁဵတ်း မၼ်းၼင်ႇၵူၼ်းမိူင်းမီးတၢင်းလဵၼ်ႈ ပဵၼ်တၢင်းလဵၼ်ႈတၢင်းလေႃႈၶဝ် ႁႂ်ႈလႆႈႁဵတ်းၸိူင်ႉၵေႃႈႁဵတ်းၵႂႃႇ ၼေႃႈ။ ဢၼ်ၼႆႉၼႆႉ ၶႃႈယွၼ်းၽၢၵ်ႇထိုင် ၼႃႈ။ ၼႆႉၼႆႉ ၶႃႈယၢမ်ႈလၢတ်ႈၵႃႈပူၼ်ႉမႃးၼႆႉ ဢၼ်ဢူၺ်းလီၶဝ်ၼၼ်ႉ ပိူၼ်ႈႁႃလွၵ်းလၢႆးၽႅၼ်ၵၢၼ် တွၼ်ႈတႃႇပၢႆးမၢၵ်ႈမီးပိူၼ်ႈ။ ဢၼ်သိုၵ်းဝၢၼ်ႈႁႆး ယင်းဢမ်ႇၶဝ်ႈၸႂ်သမ်ႉမႃး ဢိူဝ်ႈ ၼေႃႈ ပိူၼ်ႈမႃးႁိုဝ်ၵေႃႈဝႃႈၼၼ် တိၵ်းတိၵ်းၵႆ ပဵၼ်ၸႂ်ၵၼ်ၼႆၼႆႉ ၼၼ်ႉၼႃႇ တူၵ်းလွၵ်းၵၼ်မူတ်းယဝ်ႉ ၸႂ်ႈဢိူဝ်ႈ မႂ်း ၸိူဝ်ႉၶိူဝ်းမႂ်းတႄႉ ၸိုဝ်ႈသဵင်ၼေႃႈဝႃႈ တိၵ်းတိၵ်း တၢႆတိၵ်းတိၵ်း ပိူၼ်ႈဢဝ်တၢႆတိၵ်းတိၵ်း ၶိူဝ်းမႂ်း ပီႈၼွင်ႉမႂ်း ပဵၼ်ၶိင်းၵၢင်ႉၶိင်းႁဵင်ၵေႃႈ မႂ်းဢွၼ်ပိူၼ်ႈမႃးလႄႈ ပိူၼ်ႈဢဝ်တၢႆပဵၼ်ၸိူဝ်ႉၶိူဝ်းမႂ်းတိၵ်းတိၵ်း မႂ်းယင်းပႆႇႁူႉတူဝ်မႂ်း မႂ်းပႆႇမႃးၸႅတ်ႈထၢမ်ထႅင်ႈ ၸွႆႈၶဝ်ၸႅတ်ႈထၢမ်ထႅင်ႈၵွၼ်ႇ။ မႂ်းပဵၼ်ၸဝ်ႈၶွင်ၽႅၼ်ႇလိၼ်ဝၢၼ်ႈမိူင်း မႂ်းပႆႇမႃးငိူဝ်ႈဢေႈ။ ၶႂ်ႈထၢမ်မႂ်းလူး ႁဵတ်းသင်မႂ်းငိူဝ်ႈဢႃႈ မႂ်းပဵၼ်ၵူၼ်းဢႃႈ မႂ်းပဵၼ်သိုၵ်းဢႃႈၼႃႈ။ ႁဵတ်းသင်မႂ်းမႃးမတ်ႉၶိူဝ်းမႂ်း ၵူၼ်းၼႂ်းႁိူၼ်းမႂ်း လႆႈၸိူင်ႉႁိုဝ်ၼႃႈ ဢဝ်မၼ်းတၢႆလႆႈၸိူင်ႉႁိုဝ်။ မၼ်းၽိတ်းၵေႃႈပဵၼ်ၶိူဝ်းမႂ်း မႂ်းဢဝ်တၢႆၵေႃႈပဵၼ်ၶိူဝ်းမႂ်း သၢႆလိူတ်ႈလိူတ်ႈမႂ်း ၼေႃႈ။ ၵူၺ်းၵႃႈ လွင်ႈၽိတ်းလွင်ႈထုၵ်ႇၼၼ်ႉ မၼ်းတိုၼ်းမီးလွင်ႈၵႄႈၶႆမၼ်းယူႇ။ ပဵၼ်သင်သူၸဝ်ႈသမ်ႉ ဢဝ်လွင်ႈမိူၵ်ႈမႆႈ လႆႈပေႉၵိၼ်လူလႃႇတၢႆၵူၼ်းမိူင်း ဢၼ်ၼႆႉၼႃႈ။ ဝၼ်းမိူဝ်ႈၼႆႉ ၵူၼ်းမိူင်းတၢင်းၵမ်ႇၽႃႇ တေလႆႈယုၵ်ႉလိူၵ်ႈဝႆႉယဝ်ႉ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး တေဢမ်ႇလႆႈသႂ်ႇတပ်ႉသိုၵ်း ၸိုဝ်ႈတပ်ႉသိုၵ်း SSPP လႄႈ ၸိုဝ်ႈတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး တေဢမ်ႇလႆႈၸႂ်ႉယဝ်ႉ။ ၶေႃႈတူၵ်းလူင်းလႄႈ ယွၼ်းတီႈၼႆႈႁႂ်ႈလႆႈ ၵူၼ်းမိူင်းၶတ်းၸႂ် ดำเนินการ ၼႃႈ။ တေဢဝ်ၼႆႉၵႂႃႇ မိူဝ်းၼႃႈၼႆႉ ပႆတူၺ်း ဢၢႆႈၵူၼ်းၵေႃႉလႂ် လုၵ်ႈၵေႃႉလႂ် တွင်းၼႃႈမၼ်းဝႆႉ ၵေႃႉလႂ်ဢဝ်မႃးႁႅမ်တၢႆတႆး ပေႉၵိၼ်တႆး ၼႂ်းမိူင်းတႆးၼႆႉ ထၢႆႇဝႆႉ ႁႃထိုင်လၵ်းထၢၼ်မၼ်း ၵဵပ်းဝႆႉ ၵဵပ်းဝႆႉ ၵမ်းၼႆႉ ႁဝ်းတေၸတ်းၵၢၼ်မၼ်း ၸိူင်ႉႁိုဝ်ၼႆ ႁဝ်းတိုၼ်းတေမီးမႃး ၵူၼ်းတင်းၼမ်ၼႆႉ။ မၼ်းၸႂ်ႈမိူင်းၵႃလီႇၼႃႇ မၼ်းၸႂ်ႈမိူင်းမေႇၵလမ်ႇဢႃႈ မေႇၵလီႇဢႃႈ မေႇမၢၼ်ႇလမ်ဢႃႈ။ ၽႂ်ၶႂ်ႈမႃးယူႇၵေႃႈမႃးယူႇ ၽႂ်ၶႂ်ႈႁဵတ်းသင်ၵေႃႈႁဵတ်းဢႃႈ မၼ်းၸႂ်ႈတပ်ႉသိုၵ်းဝၢၼ်ႈႁႆးဢႃႈ ၵူၼ်းမိူင်းၼႆႉ တပ်ႉသိုၵ်းဝၢၼ်ႈႁႆးဢႃႈ ၽႂ်ၶႂ်ႈမႃးယူႇၵေႃႈမႃးယူႇ ၽႂ်ၶႂ်ႈၸိူင်ႉႁိုဝ်ၵေႃႈႁဵတ်း ၽႂ်ၶႂ်ႈမၢင်ၸိူင်ႉႁိုဝ်ၵေႃႈမၢင် မၼ်းၸႂ်ႈမိူင်းမေႇၵလီႇဢႃႈ မိူင်းတႆးၼႆႉ ၵွၵ်းႁူဝ်ၵူၼ်းမိူင်းၼႆႉ မၼ်းၸႂ်ႈ ၵွၵ်းႁူဝ်မေႇၵလမ်ႇ မေႇမၢၼ်ႇလမ်ႇ မေႇၵလီႇၼႃႇ တေလၢတ်ႈၼႄၼႃႇ မၼ်းၸႂ်ႈမေႇမၢၼ်ႇလမ်ႇ ၸိူင်ႉဢၢႆႈၼၢင်းႁၢၼ်မၢၼ်ႈမႃးပျႃးသၼ်ႇ ၼႄၼမ်ႉ ၼႄတူဝ်ၼႂ်းဝၢၼ်ႈႁႆး မၼ်းၸႂ်ႈၵူၺ်း ၵူၼ်းမိူင်းၼႆႉၼႃႇ။ ဝၼ်းၼိုင်ႈဢႃႈ ဝၼ်းၼိုင်ႈဝႃႈ သူတေၺႃးဝႆႉၵႃႈ ၵၢၼ်ၸိူဝ်းၼႆႉ ပၵ်းပိူင်ၵၢၼ်မိူင်းၼႆႉ ဢွၵ်ႇမႃးယဝ်ႉ သူတေႁၼ်ဝၼ်းၼႆႉ ၸဝ်ႈၸိူဝ်းလႆႈၼၼ်ႉၶႃႈၼၼ်ႉဝႆႉ ၼႃႇ။ ၵူၺ်းၵႃႈ ႁႂ်ႈၽင်ႉတူဝ်ဝႆႉ ပေႃႈမႄႈၵူၼ်းမိူင်း ၽင်ႉတူဝ်ဝႆႉလီလီၼႃႇ လႄႈ ႁႂ်ႈလႅပ်ႈလွပ်ႈၶွပ်ႈ ၵွပ်ႈပိူဝ်ႈဝႃႈ ၶဝ်ဢမ်ႇႁဵတ်းၵၢၼ် တွၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းၼႆႉ မၼ်းတေၵဵပ်းဝႆႉသင်လႃႇ၊ တေဝႆႉဝႆႉႁႃႉ၊ တေဝႆႉၵၼ်ႇတေႃးႁႃႉ၊ တေဝႆႉဢဝ်ၵုင်ႇဢဝ်မုၼ်မၼ်းႁႃႉ။ ဝၼ်းမိူဝ်ႈၼႆႉ ထၢမ်ၵၢင်ၸႂ် ပေႃႈမႄႈၵူၼ်းမိူင်း ၵူႈၵေႃႉ လၢတ်ႈမႃး။ ဝၼ်းမိူဝ်ႈၼႆႉ ပေႃးတေဢမ်ႇ တေၼွၼ်းၼႆ ထွမ်ႇတေၼွၼ်း ၼင်ႈၼႆတူၺ်း ဢမ်ႇပဵၼ်လႆႈယဝ်ႉ။ ၵွပ်ႈပိူဝ်ႈၼၼ် ႁဝ်းၶႃႈတူၺ်းယဝ်ႉ ႁၼ်ယဝ်ႉၵေႃႈ မႃးၸဵပ်းၸႂ်ၸိူင်ႉႁိုဝ်၊ ႁဝ်းၶႃႈလူဝ်ႇၽႅၼ်ၵၢၼ်သင်၊ မီးလွၵ်းလၢႆးၽႅၼ်ၵၢၼ်ၸိူင်ႉႁိုဝ်မႃး၊ မၼ်းတေလႆႈမႃး တေလႆႈမီး တေလႆႈႁဵတ်း တေလႆႈသၢင်ႈ။ မိူဝ်ႈၼၼ်ႉ ပေႃးသၢင်ႈမႃး ဢၢႆႈၵူၼ်းၵေႃႉၼႆႉ မီးသိတ်ႉသင်ဢႃႈ။ ၶဝ်ဝႃႈၼၼ်ၼႃႇ ၵၢၼ်တီႈၶဝ်ၽႅၼ်ၵၢၼ်ၼႆႉ ၶဝ်ၽဵဝ်ႈမူၺ်ႉတႆး ၵမ်းဢိတ်း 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 ၵူႈၸၢဝ်းၶိူဝ်းၼႃႇ ၽႅၼ်ၵၢၼ်ၼႆႉ ၽဵဝ်ႈမူၺ်ႉၶဝ်မႃး ၶဝ်မႃး လၢမ်းၶဝ်မႃး မိူၼ်ပဵၼ်ၵူၼ်း မိူၼ် မိူၼ်ၵူၼ်းပဵၼ်ယေႃးၵႃႇၼၼ်ႉၼႃႇ ပဵၼ်ယေႃးၵႃႇလၢမ်းၶဝ်ႈမႃး တႄႇဢဝ်တိၼ်ထိုင်ႁူဝ်ၶဝ်ႇ ဢဝ်ႁူဝ်ၶဝ်ႇထိုင်ၵၢင်ၶႃ ၵၢင်ၶႃထိုင်ႁူဝ်ၸႂ် ဢူၵ်း ႁူဝ်မႃႇပုၼ်ႉ ၵွၵ်းႁူဝ်ပုၼ်ႉ ၼႃႇ ၽႅၼ်ၵၢၼ်မၼ်းၸိုင် မၼ်းပဵၼ်ၸိူင်ႉၼႆၼႃႇ လွၵ်းလၢႆးၽႅၼ်ၵၢၼ်ၶဝ်ၼၼ်ႉ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ဝၼ်းမိူဝ်ႈၼႆႉ ဝႆႉသတိ ၶႃႈႁဝ်းၵေႃႈ တေမီးၶေႃႈလဵဝ် တေလၢတ်ႈၼႄ ၵမ်းလိုၼ်းသုတ်းဝႃႈ ၽၢင်ႉသတိ။ မိူဝ်ႈၼႆႉ တေႃႈလဵဝ်ၵႂႃႇၼႆႉ ၶႃႈလႆႈလၢတ်ႈၼႄ ပီႈၼွင်ႉၵူၼ်းမိူင်း လႄႈ ၽၢႆႇသိုၵ်းၶူဝ်းလၢႆးၵူႈၵေႃႉၼၼ်ႉ ၽၢင်ႉသတိၵၼ်ဝႃႈ မိူဝ်ႈလဵဝ်ၼႆႉ ၶႄႇၼႆႉ ၶႄႇယူႇတၢင်းလင် ဝႃႉလႄႈ တေပၼ်ႁႅင်းဝႃႉ ပၼ်ႁႅင်းဝႃႉၵေႃႈ မႆႈဝႃႉလႄႈ တေႃႇမႃး ၵွင်ႈၸိုၼ်းယၢမ်းလူင်းမႃး တၢင်းမိူင်းတႆးဢႃႉ ၼႃႇ ၸူးဝႆႉ တီႈၼၼ်ႈတီႈၼႆႈ တီႈၼၼ်ႈတီႈၼႆႈၵွၼ်ႇၼႃႇ ၼႃႇ ၵေႃႈမႆႈ ၶႂ်ႈလႆႈမိူင်းတႆးၵွၼ်ႇၼႃႇ ၶႄႇလႆႈၸွႆႈၶဝ် ၵွပ်ႈပိူဝ်ႈၼၼ်လႄႈ ႁႂ်ႈသတိ ႁႂ်ႈတူၺ်းၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်းဢိတ်းၼိုင်ႈၼႃႇ ဢၼ်ၼႆႉၶႃႈ ၼႃႇ ပီႈၼွင်ႉၶဝ် မိူဝ်ႈလဵဝ်ၼႆႉ ၶႄႇၶႂ်ႈဢုပ်ႉပိူင်ႇမိူင်းတႆးဢႃႉ သႂ်ႇၺၢၼ်ႇ ႁႂ်ႈဝႃႉၼမ်းၼႃႈ ႁႂ်ႈလူင်းမႃးၼၼ်ႉ ဢၼ်ၼႆႉၼႃႇ ယဝ်ႉၵေႃႈမႆႈ ၵူၼ်းၶဝ်မီးၵႃႈလႂ် ယူႇတီႈလႂ် ၶဝ်တေႃႉၵူၼ်းၶဝ်လူင်းမႃးတိၵ်းတိၵ်း တၢင်းမိူင်းၶႄႇၵေႃႈ တေႃႉလူင်းမႃး လူင်းမႃး လူင်းမႃး မႃးဝႆႉတီႈၼၼ်ႈတီႈၼႆႈၼႆႉ မႃးတီႈၼႆႈ မီးဝႆႉဢႃႈ တီႈမိူင်းၵိုင်ၵေႃႈ မီးမႃးမီးဝႆႉဢႃႈ ၼႃႇ လၢႆးၶႃႈၵေႃႈ မႃးမီးဝႆႉဢႃႈ ဝႃႈၼႃႇ ၵမ်းၼႆႉ ၶဝ်တေႃႉမႃး ၵွင်ႈၸိုၼ်းယၢမ်းၶဝ်ဝႃႈ ၶဝ်တေၽႅၼ်ၵၢၼ်ဝႃႈ တွၼ်ႈတႃႇတေဢဝ်မိူင်းတႆးႁႂ်ႈလႆႈၼၼ်ႉ ၵမ်းၼႆႉဝႃႈ တေပဵၼ်ပၢင်တိုၵ်းယၢဝ်းၵႂႃႇၼႆထႅင်ႈၼႃႇ ပၢင်တိုၵ်းၼႆႉ တေလၢမ်းၵႂႃႇၼႆထႅင်ႈၶႃႈ ပီႈၼွင်ႉ ပေႃႈမႄႈၵူၼ်းမိူင်း ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈထုၵ်ႇလီၽႅၼ်ၵၢၼ်ၸိူင်ႉႁိုဝ်ၵေႃႈ လူဝ်ႇလႆႈၽႅၼ်ၶႃႈ ၽၢႆႇၶူဝ်းလၢႆးႁဝ်းၶႃႈၼၼ်ႉ ၵူၼ်းမိူင်းႁဝ်းၶႃႈ ထုၵ်ႇလီၶတ်းၸႂ်ၸိူင်ႉႁိုဝ် လူဝ်ႇၶတ်းၸႂ် ဢၼ်ၼႆႉ ၶဝ်တင်ႈ 90 ဝၼ်းၼႆႉ ဢၼ်ၼႆႉၼႃႇ ထႅင်ႈ 90 ဝၼ်း ပီႈၼွင်ႉၶဝ်တေလႆႈငိၼ်းယူႇၼႃႇ ဢၼ်ၼႆႉ ၵွပ်ႈပိူဝ်ႈၼၼ်လႄႈ ၶႃႈၽၢင်ႉသတိ ပေႃႈမႄႈၵူၼ်းမိူင်း မႆႈၸႂ်တႄႉတႄႉၶႃႈၼႃႇ ထႅင်ႈ 90 ဝၼ်းၼႆႉၶႃႈၼႃႇ မိူဝ်ႈလဵဝ်ၼႆႉ ဝႃႉၼႆႉ ၽႅၼ်ၵၢၼ်ၼႆႉ မၢင်မဵဝ်းၼႆႉ လႅၼ်ႈၸွမ်းသဵၼ်ႈတၢင်းၵၼ်ၼႃႇ လူတ်ႉၵႃးၼႆႉ လႅၼ်ႈလူတ်ႉၵၼ်လူး ၵွပ်ႈပိူဝ်ႈဝႃႈ ၶဝ်တင်ႈမႃးၼႆႉ ၶဝ်ပဵၼ်ၶဝ်လဵဝ်ၵၼ်မူတ်းၼႃႇ ၶဝ်ဢၼ် ၶဝ်ၵၼ်မူတ်းၼႃႇ ဢမ်ႇၸႂ်ႈ ဢၢႆႈတပ်ႉသိုၵ်းမိၼ်းဢွင်ႇလၢႆႇၼႃႇ ၶႄႇၼႆႉ သမ်ႉယူႇတၢင်းလင်မၢၼ်ႈၼႃႇ ၶႄႇပဵၼ်ထီႉၼိုင်ႈ မၢၼ်ႈပဵၼ်ထီႉသွင် ဝႃႉပဵၼ်ထီႉသၢမ် ဝၢၼ်ႈႁႆးၼႆႉ မီးသူပ်းဢႃႉ မီးတိၼ်ၼႂ်းမိုဝ်း ဝၢၼ်ႈႁႆးၼႆႉ ၼေႃႈ ဢၢႆႈလၢတ်ႈၼႄ ၵမ်းၼႆႉၼႆႉ ၸိူဝ်ႉၶိူဝ်းမႃး တေၵွႆမၼ်းလႄႈ တေလၢတ်ႈၼႄမႂ်းၼႃႇ ဢၢႆႈဝၢၼ်ႈႁႆး ပေႃႈမႄႈပီႈၼွင်ႉမႂ်း တေတုၵ်ႉၶဝႆႉ ပွၵ်ႈၼႆႉမႂ်း ပေႃးမႂ်းဢဝ်ပိူၼ်ႈမႃးၵဝ်းၼႂ်းမိူင်းတႆးတႄႉ ၼႆႉၼႃႇ ပၼ်ႁႃမၼ်းၼႃႇ မၼ်းမိူၼ်ၼႆၼႃႇ ၶႅမ်ႉဢႃႈ ၼမ်ႉၽိတ်းတႆးၼႆႉ လိၼ်ၼွၵ်ႈ ၵမ်းၼႆႉဢႃႈ မၼ်းလႆႈဢူၼ်ၵမ်းၼႆႉၵေႃႈ ၵမ်းၼႆႉ တေသႂ်ႇဢဝ်ၵမ်းၼႆႉဢႃႈ ၼမ်ႉၽိတ်းတႆးၼႆႉ ၼမ်ႉၽိတ်းထူဝ်ႇၼဝ်ႈၼႆႉ မႆႈၸႂ်ၵူၼ်းမိူင်းၼႆႉၼႃႇ ၽၢင်ႉသတိၵၼ် ယႃႇပေယူႇမႃးမႃးၶႃႈၼႃႇ။ မၢင်ၵေႃႉမၢင်ၸိူဝ်း ဢမ်ႇႁူႉလႄႈ ဝၼ်းမိူဝ်ႈၼႆႉ ပိူၼ်ႈႁဵတ်းသင် ပိူၼ်ႈႁဵတ်းသင်လၢႆလၢႆ ဢမ်ႇႁူႉ ဢမ်ႇလႆႈႁဵၼ်း လွင်ႈၵႂၢမ်းလပ်ႉၶွင်ပိူၼ်ႈ တပ်ႉသိုၵ်းၶွင်ပိူၼ်ႈ ပိူၼ်ႈႁဵတ်းသင် ႁဝ်းဢမ်ႇႁူႉ ဢမ်ႇႁၼ်ၸွမ်းၵေႃႈမီး။ ၼႆႉ ၸင်ႇဝႃႈ ႁဝ်းၶႃႈမႃးလၢတ်ႈၼႄ သပ်းလႅင်းၼႄဝႃႈ ပိူၼ်ႈၽႅၼ်ၵၢၼ်သင်ၵေႃႈယဝ်ႉ ႁဝ်းၶႃႈၵူၼ်းမိူင်း ယႃႇပေတူၵ်းၸႂ် ႁဝ်းယႃႇပေၵူဝ် ၵေႃႈယႃႇဝႆႉသတိ ဝႆႉၸႂ်ၶႅင်ၶႅင် ၼေႃႈ။ ပွႆႇဢမေႇရိၵၢၼ်ႇၶဝ်မႃးတေႃႇသူႈ ပွႆႇဢမေႇရိၵၢၼ်ႇၶဝ်မႃးတေႃႇသူႈၶႄႇ ၶဝ်ဝႆႉၶႃႈ။ ၵေႃႈၼၼ်ယဝ်ႉ ပၼ်ႁႃမၼ်းၼႆႉ ပေႃးလၢတ်ႈၵေႃႈ မၼ်းတေၼမ် မၼ်းတေၼမ်မႃး။ ၼိုင်ႈ ၽၢႆႇၶႄႇၼႆႉ သမ်ႉၶႂ်ႈဢုပ်ႉပိူင်ႇ ၼေႃႈ ၶႂ်ႈဢုပ်ႉပိူင်ႇတင်းမူတ်း။ ၵမ်းၼႆႉ ဢမေႇရိၵၢၼ်ႇၶဝ်ၼႆႉ ၼွၵ်ႈမိူင်းၼႆႉ ၵွပ်ႈပိူဝ်ႈဝႃႈ ၶဝ်ပဵၼ်ငဝ်ႈမၼ်းသၢင်ႈၶိုၼ်ႈမႃး။ ဢမေႇရိၵၢၼ်ႇၼၼ်ႉ သၢင်ႈၶိုၼ်ႈမႃး တွၼ်ႈတႃႇမီးပၢႆးပိင်ႇၺႃႇ ဢၼ်တေၸႂ်ႉတိုဝ်း ၸိူဝ်းၼႆႉ ၵူႈၸိူဝ်ႉၵူႈလွင်ႈ ၸိူဝ်းၼႆႉၼႆႉ သႁရၢတ်ႈ ၼွၵ်ႈမိူင်း လုင်းၵႃႇပႃႇပိူၼ်ႈ ႁဵတ်းမႃးဢွၼ်တၢင်း။ ၵမ်းၼႆႉ ၶႄႇၼႆႉ ၵႂႃႇလဵပ်ႈႁဵၼ်းမႃး ဢွင်ႇပေႉၶိုၼ်းမႃး သမ်ႉၶႂ်ႈၶိုၼ်းတိုၵ်းၶဝ်ၶိုၼ်းၼၼ်ႉၼႃႇ။ ပၼ်ႁႃမၼ်း ဝၼ်းမိူဝ်ႈၼႆႉ ပီႈၼွင်ႉတွင်ႈႁူႉ။ ဢၼ်ၼႆႉ ဝၼ်းမိူဝ်ႈၼႆႉ ၵမ်းၼႆႉၼႆႉ ၵၢၼ်မိူင်းၼႆႉ ၶႄႇသမ်ႉၶႂ်ႈဢုပ်ႉပိူင်ႇမိူင်းတႆးၼၼ်ႉၼႃႇၼႃႇ။ ၽၢႆႇၼႆႉၵေႃႈ သမ်ႉၶႂ်ႈၸွႆႈယူႇ။ ၵူၺ်းၵႃႈ မိူင်းတႆးၼႆႉမၼ်း မိူင်းၶႄႇၼႆႉ မၼ်းၸမ်မိူင်းတႆးၼႃႇ။ ဢၼ်ၼႆႉ ၵူၺ်းၵႃႈ မၼ်းတေမီးလၢႆးမၼ်းၼေႃႈ။ ပေႃးပိူၼ်ႈမႃးၵေႃႈ ၵမ်းၵူၺ်းဢႃႈၼႃႇ မၼ်းဝႆးၼႃႇၶႃႈ။ ဢၼ်ၼႆႉၵေႃႈ ပိူၼ်ႈဢၼ်ၼႆႉ ႁဝ်းၶႃႈတူၺ်းယူႇ။ ႁဝ်းၶႃႈလူဝ်ႇၶတ်းၸႂ် ႁဝ်းၶႃႈလူဝ်ႇၸွႆႈၵၼ် ႁႃတိုဝ်ႉတၢင်းမၼ်း။ ဢၼ်ၼႆႉၼႃႇ ဝၼ်းမိူဝ်ႈၼႆႉ ဢၼ်ယူႇၽၢႆႇၶႄႇၼႆႉ သမ်ႉပဵၼ်ၽႂ်ၼႆ ၶႄႇၼႆႉ မုင်ႈမွင်းသင် ၼႂ်းၽႅၼ်ႇလိၼ်ၸိုင်ႈတႆးၼႆႉ မုင်ႈမွင်းသင် ၶႂ်ႈလႆႈသင် ၶႂ်ႈလႆႈ မေႃႇငိုၼ်း မေႃႇၶမ်း မေႃႇသႅင် ၶႄႇၼႆႉ ၼႃႇ။ ဝႃႉၼႆႉ သမ်ႉၶႂ်ႈလႆႈသင် ၶႂ်ႈလႆႈငိုၼ်း ၶႂ်ႈလႆႈဢဵၼ်ႁႅင်းၵူၼ်း ၶႂ်ႈလႆႈမွၵ်ႇၵွင်ႈၸိုၼ်းယၢမ်း။ ဝၢၼ်ႈႁႆးသမ်ႉ ၶႂ်ႈလႆႈသင် ဝၢၼ်ႈႁႆးသမ်ႉ ၶႂ်ႈလႆႈၼႃႈ ၶႂ်ႈလႆႈတႃ ၶႂ်ႈလႆႈၸိုဝ်ႈသဵင် ၼေႃႈ။ ဝၢၼ်ႈႁႆးၼႆႉ ၶႂ်ႈလႆႈၼင်လိၼ်ဝၢၼ်ႈမိူင်းၼႆႉ ဝၢၼ်ႈႁႆးၼႆႉ ၶႂ်ႈလႆႈပေႃႈမႄႈၵူၼ်းမိူင်းလူး ၶႂ်ႈလႆႈၼင်လိၼ်ဝၢၼ်ႈမိူင်းလူး ၶႂ်ႈလႆႈပၢႆးမၢၵ်ႈမီးၵၼ်ၼႃႇ ၸႃႉ ၼႃႇ။ ဢၼ်ၼႆႉ ၽၢႆႇၶူဝ်းလၢႆး ၼိုင်ႈ ၽၢႆႇၶူဝ်းလၢႆးၼႆႉသမ်ႉ ၶႂ်ႈလႆႈပေႃႈမႄႈၵူၼ်းမိူင်း ၶႂ်ႈလႆႈၽႅၼ်ႇလိၼ် ႁႂ်ႈမီးႁင်းၶေႃ ႁႂ်ႈၵူႈၸၢဝ်းၶိူဝ်း ၶဝ်ႈၸႂ်ၵၼ် ယူႇၸွမ်းၵၼ် ႁႂ်ႈႁဝ်းမီးဝၢၼ်ႈမီးမိူင်း ပိူၼ်ႈမႃးၵဝ်းႁဝ်း ပိူၼ်ႈမႃးယႃႉႁဝ်းလႆႈၼၼ်ႉ။ ဢၼ်ၼႆႉ ဢၼ်ၶူဝ်းလၢႆး တပ်ႉသိုၵ်းၶူဝ်းလၢႆးၼႆႉ ၶႂ်ႈလႆႈ လႄႈ ၵူၼ်းမိူင်းၶႂ်ႈလႆႈၼၼ်ႉ ႁဝ်းၵိၼ် ႁဝ်းၼွၼ်း ႁဝ်းႁဵတ်း ႁဝ်းသၢင်ႈၶွင်ႁဝ်း ဢမ်ႇၵႃးဢဝ်ၶွင်ပိူၼ်ႈမႃးႁဵတ်းၶွင်ႁဝ်း ၼႆ ၶူဝ်းလၢႆးၼႆႉ ၶႂ်ႈလႆႈၸိူင်ႉၼႆ။ ၽၢႆႇ SSPP ၼႆႉ သမ်ႉၶႂ်ႈလႆႈငိုၼ်း ၶႂ်ႈလႆႈတွင်းႁႄ ၶႂ်ႈလႆႈၼႃႈ ၶႂ်ႈလႆႈတႃ ၶႂ်ႈလႆႈၸိုဝ်ႈ ၶႂ်ႈလႆႈသဵင်ၵၼ်ၼႃႇ။ ယႃႇဢဝ်ၵူၼ်းမိူင်းတၢႆ တၢႆၼႆႉ ၶႂ်ႈလႆႈသဵင်ၵၼ်ၼႃႇ ၶႂ်ႈလႆႈၸိုဝ်ႈသဵင်ၵၼ်ၼႃႇ ၼႃႇ ၸိုဝ်ႈသဵင်ၵေႃႈ ထိုင်ၵမ်ႇၽႃႇ လုမ်းၵမ်ႇၽႃႇမိူဝ်းၼၼ်ႉ ၶႂ်ႈလႆႈၸိုဝ်ႈသဵင်ၵေႃႈ ၶႅမ်ႉၼႃႇၶဝ်လုမ်းၸႂ်။ ပေႃးၶႂ်ႈလႆႈၸိုဝ်ႈသဵင်ၵေႃႈ ၶႅမ်ႉၼႃႇၶဝ်လုမ်းၼၼ်ႉ လႅပ်ႈၽၢင်ၶဝ်ၼၼ်ႉၼႃႇ ၸႃႉ။ ၵူၺ်းၵႃႈ ၵၢၼ်ၸိူဝ်းၼႆႉ မၼ်းပဵၼ်ၵၢၼ်တီႈ မၼ်းတူၵ်းလွၵ်းပိူၼ်ႈၼၼ်ႉၼႃႇ မၼ်းတူၵ်းလွၵ်းပိူၼ်ႈဢဝ် ၼႃႇ။ မိူဝ်ႈၶဝ်မႃးယိုဝ်း ဝႃႉမႃးယိုဝ်းၼႆႉ ဝႃႉၼႆႉ ဢွၼ်ၵူၼ်းမႃးၼႆႉ မီးယူႇပၢၵ်ႇပၢႆၼႃႇ မႃးယိုဝ်းႁူးသူၼ် ဢွင်ႇပေႉႁူးသူၼ်ယဝ်ႉ မႃးယိုဝ်းလွႆႁူၼ်း တင်းပီႈၼွင်ႉထႅၼ်ႈဢေႇ ၸိူဝ်းၼႆႉ ၵမ်းၼႆႉ ၶဝ်မႃးမႅင်ႇၼႃႈတီႈၵၼ်ၼႆႉ ၵေႃႈဝႃႈ ပေႃးမႂ်းယိုဝ်းလႆႈၵေႃႈ မႂ်းၼမ်းၼႃႈၼႆႉ ပေႃးမႂ်းၼမ်းၼႃႈၼႆႉ ပေႃးဝႃႈၼႂ်းပၢင်တိုၵ်း မၼ်းတေမီးၶေႃႈတွပ်ႇ ၶေႃႈထၢမ်ၵၼ်ၼႃႇ။ ပေႃးမႂ်းတူၵ်းလူင်းၼႃႇ ပေႃးဝႃႈၵဝ်ၼမ်းၼႃႈၼႆႉ မႂ်းတေလႆႈပၼ်ၼႃႈတီႈၵုမ်းၵမ်ၶွင်ၵဝ်လႆႈ။ ၵမ်းၼၼ်ႉ SSPP ၵေႃႈပၼ်ၼႃႈတီႈၵုမ်းၵမ်ပီႈၼွင်ႉလွႆၵႂႃႇၼၼ်ႉၼႃႇ ထႅင်ႈၼိုင်ႈၼၼ်ႉ ၶိုၼ်ႈၵၢၼ်ႁူးသူၼ်ၸိူဝ်းၼၼ်ႉၼၼ်ႉ။ ၼႆႉၵမ်းၼႆႉ သွင် ၶိုၼ်ႈမႃးလွႆႁူၼ်း သမ်ႉပဵၼ်ဝႃႉၼၼ်ႉၼႃႇ ၵမ်းၼႆႉ ဝႃႉၼမ်းၼႃႈၶိုၼ်ႈမႃးၼႃႇ ပေႃးဝႃႈၵဝ်ဢွင်ႇပေႉၼႆ ၵဝ်တေၶတ်းၸႂ်ထႅင်ႈလၢႆး ပေႃးမႂ်းပၼ်ၵဝ်လႆႈၼႆ မၼ်းတူၵ်းလွၵ်းၵႂႃႇၼေႃႈၼႆ။ သိုဝ်ႈတီႈမၼ်းပေႃးတူၵ်းလွၵ်းၼၼ်ႉ တီႈမၼ်းလၢတ်ႈၵႂႃႇၼၼ်ႉ မၼ်းၸႂ်ႉပိူၼ်ႈၶိုၼ်းၼၼ်ႉ ပိူၼ်ႈၶႂ်ႈလႆႈဢဝ် ၵုမ်းမႅင်ႇၼႃႈတီႈမၼ်းၸႂ်ႉဝႃႈ မၼ်းမီးတီႈယူႇၼႃႇ။ ၶေႃႈၵႂၢမ်းၶဝ်ၼႆႉၼႆႉ မၼ်းပဵၼ်ၸိူင်ႉၼႆ။ ၵၢၼ်တီႈဝႃႈၵၢၼ်မိူင်းၼၼ်ႉ ၵၢၼ်တီႈလႅၵ်ႈလၢႆႈမၼ်းမီးၵၼ်ၼႃႇ မၼ်း SSPP ၼၼ်ႉ ၶႂ်ႈလႆႈၸိုဝ်ႈ ၶႂ်ႈလႆႈၼႃႈ ၶႂ်ႈလႆႈတႃ ၸိူင်ႉၶဝ်ဝႃႈၼၼ်ႉၼႃႇ ဢဝ်ပိူၼ်ႈပဵၼ်ယႂ်ႇလႄႈ လိုမ်းမူတ်းဝႃႈ ႁဝ်း ဢၼ်ႁဝ်းၼႆႉ ႁဝ်းၶႂ်ႈလႆႈသင် ႁဝ်းလူဝ်ႇႁဵတ်းသင် မၼ်းသမ်ႉလိုမ်းမူတ်းၼႃႇ။ သမ်ႉဢဝ်ပိူၼ်ႈယႂ်ႇဢႃႈ ၶႂ်ႈလႆႈၼႃႈ ၶႂ်ႈလႆႈတႃ ၵဝ်ၼႆႉ ၵဝ်ႁႅင်း ၵူၼ်းၵဝ်ၼမ် ၵဝ်မီးလၢႆမူႇလၢႆၸုမ်း ဢဝ်ၼႆႉဝႃႈပဵၼ်တွၼ်ႈသွၼ်မၼ်းၼႃႇ။ မၼ်းၸႂ်ႈၸိူင်ႉၼၼ် ဢၼ်ယုပ်ႈယွမ်းပဵၼ်ၽႂ် ၵူၼ်းမိူင်းဢႃႈ တူဝ်ၸဝ်ႈၵဝ်ႇၵေႃႈယုပ်ႈယွမ်းၼၼ်ႉ ပေႃးမၼ်းထတ်းသၢင်လႆႈ တူဝ်ၸဝ်ႈၵဝ်ႇမၼ်းၶိုၼ်းၼႃႇ ၵၢၼ်မိူင်းၼႆႉ။ ဝၼ်းမိူဝ်ႈၼႆႉ ပိူၼ်ႈယႅၵ်ႈဢဝ်ၼႆႉ ၼင်လိၼ်မိူင်းတႆးၼႆႉ ယွၼ်ႉပိူဝ်ႈၽႂ် ယွၼ်ႉပိူဝ်ႈ SSPP ၼၼ်ႉၼႃႇ ၸွင်ႇၸႂ်ႈ။ ဢၼ်ၼႆႉ မိူဝ်ႈလဵဝ်ၼႆႉ ပၼ်ႁႃမၼ်းလုၵ်ႉတီႈၼၼ်ႈမႃးၵေႃႈမႆႈ ဢၼ်ၵူၼ်းမိူင်း ဢၼ်လႆႈပဵၼ်ၽေးၸိူဝ်းၼႆႉ တူဝ်ထူပ်းၸိူဝ်းၼႆႉ ၽၢႆႇၶူဝ်းလၢႆးၵေႃႈ သမ်ႉၶႂ်ႈၵူၼ်းမိူင်းလႆႈၶိုၼ်ႈယႂ်ႇၼၼ်ႉၼႃႇ။ ၽၢႆႇဢၼ်တီႈဝႃႈ SSPP မႅင်ႇၼႃႈတီႈၵဝ်ၼႆ မႅင်ႇပၼ်တဵင်ႈၵဝ်ၼႃႇ မႅင်ႇၵၼ်တဵင်ႈၵဝ်ၼႃႇ ၸိူဝ်းၼႆႉ မႅင်ႇၵၼ်ပဵၼ်ၶၼ်ႈပဵၼ်တွၼ်ႈ ပဵၼ်တီႈပဵၼ်တၢင်း ၵမ်းမႆႈ ၵူဝ်သမ်ႉၵူဝ်ၶူဝ်းလၢႆးမိူဝ်းၵဝ်ၼၼ်ႉၼႃႇ တၢင်ႇၸၢဝ်းၶိူဝ်းၼႆႉ သိုၵ်း ဢၼ်ၼၼ်ႉၼႃႇ သိုၵ်းတၢင်ႇၸၢဝ်းၶိူဝ်းၼႆႉ တၢင်ႇမူႇတၢင်ႇၸုမ်းၼႆႉ သမ်ႉၵူဝ်ၶူဝ်းလၢႆးမိူဝ်းယႃႉ မိူဝ်းႁိမ်ၶိုၼ်းၼၼ်ႉၼႃႇ။ ၵမ်းမႆႈ ဢွၼ်ၵၼ်မႃးၵဝ်ယႃႉတဝ်ႈၼႂ်းမိူင်းတႆးၼႃႇ။ ၵမ်းမႆႈ ၼႃႇၽႂ် ၼႃႇၵူၼ်းမိူင်း မႂ်းႁႃႉၼႆဝႃႈ ၵူၼ်းၶိင်းၵၢင်ႉၵေႃႉလႂ် ၽႂ်ပဵၼ်ၶိင်းၵၢင်ႉၶိင်းႁဵင် ၵေႃႉလႂ်ပဵၼ်ၽႂ်ၼႆ ၶဝ်လႆႈဢဝ်တၢင်းၽိတ်းၼၼ်ႉၼႃႇ မၼ်းပဵၼ်ၸိူင်ႉၼၼ်ၼႃႇ။ ၸွင်ႇဝႃႈ ဝၼ်းမိူဝ်ႈၼႆႉ ပၼ်ႁႃမၼ်းလုၵ်ႉတီႈလႂ်မႃး လုၵ်ႉတီႈငဝ်ႈတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး လိူမ်ႈၶိုၼ်ႈမႃး ၸွင်ႇမၼ်းပဵၼ်ၸိူင်ႉၼႆ။ ပေႃးတီႈဝႃႈ တီႈတႄႉ ၵဵဝ်ႇၵပ်းမၢၵ်ႇၵွင်ႈလုၵ်ႈလဵဝ် မၢၵ်ႇလုၵ်ႈလဵဝ်ၵူၺ်း ႁဝ်းပီႈၼွင်ႉၵၼ် ၵႄႈၶႆၵၼ်လႆႈၵူၺ်းၵႃႈ ပေႃးဢမ်ႇၶႂ်ႈဢဝ်ပၼ်ႁႃပဵၼ်လွင်ႈယႂ်ႇတႄႉ ပေႃးဢမ်ႇႁၼ်ၵႃႈၶၼ်ပိူၼ်ႈယႂ်ႇလိူဝ်ႁဝ်းၼႆႉ မၼ်းဢုပ်ႇၵၼ်လႆႈၵႃႈ ၵူၼ်းႁဝ်းၼႆႉ။ ယွၼ်ႉပိူဝ်ႈဝႃႈ ႁၼ်ၵႃႈၶၼ်ပိူၼ်ႈယႂ်ႇလိူဝ်ႁဝ်းလႄႈ ဢမ်ႇႁၼ်ထိုင်ၵူၼ်းၼႂ်းႁိူၼ်းႁဝ်းလႄႈ ၸင်ႇဝႃႈမၼ်းလိုမ်းမူၼ်ႉ မၼ်းလိုမ်းတူဝ်မၼ်း ႁူႉတူဝ်ယဝ်ႉတႆးဝႃႈ။ မႂ်ႇသုင်ၶႃႈၼႆႉ ဢေႃႈၶႃႈ မႂ်ႇသုင် ႁႅင်းၸႂ် ႁူမ်ႈႁၵ်ႉၼေႃႈ မႂ်ႇသုင်ၶႃႈ။ ႁၵ်ႉၼႂ်းၸႂ် ႁူႉတူဝ်ယဝ်ႉတႆးဝႃႈ။ ၸႂ်ႈၶႃႈ ထုၵ်ႇလီႁူႉတူဝ်ယဝ်ႉၶႃႈၼႃႇ မၼ်းမိူဝ်ႈၼႆႉ မိူဝ်ႈၼႆႉ ထတ်းသၢင်တူၺ်းၸွမ်း ၶဝ်ၸႂ်လၢတ်ႈၼႆႉၼႃႇ ၶဝ်ပႅင်ႇၼႃႈတီႈပၼ်ပိူၼ်ႈၼႆႉ ၶဝ် SSPP ၶဝ်ၼႆႉ ၶဝ်ၽႅၼ်ၵၢၼ်ၼႆႉၼႃႇ၊ ၶဝ်ၽႅၼ်ၵၢၼ်ၼႆႉ ႁႂ်ႈမႃးယိုဝ်းၶူဝ်းလၢႆးၼႆႉ ၵႃႈပူၼ်ႉမႃးၼႆႉ ၶဝ်ဝႃႈၶဝ်ဢွင်ႇၼႃႇ။ ၵူၺ်းၵႃႈ တပ်ႉသိုၵ်းဝၢၼ်ႈႁႆး ဢမ်ႇလႆႈဢွင်ႇဝႆႉၶႃႈ၊ ဢမ်ႇလႆႈဢွင်ႇ၊ ပိူၼ်ႈၵေႃႈဢွင်ႇၼႃႇ။ ပိူၼ်ႈဢွင်ႇၼႃႈတီႈၶွင်ပိူၼ်ႈ၊ ပိူၼ်ႈလႆႈၵိၼ်ၶွင်ပိူၼ်ႈ၊ ပိူၼ်ႈဢဝ်ၵႂႃႇၶွင်ပိူၼ်ႈၶႃႈၼၼ်ႉ၊ ပိူၼ်ႈၵႂႃႇၸႂ်ႉတိုဝ်းၼႂ်းၸိူဝ်ႉၶိူဝ်းတူင်ႇဝူင်းၵူၼ်းၶွင်ပိူၼ်ႈၶႃႈၼၼ်ႉ ပဵၼ်ၶွင်ပိူၼ်ႈဢေႃႈၼႃႇ။ ပေႃးၸႂ်ႉပိူၼ်ႈမႃး ပိူၼ်ႈၵေႃႈတွင်ႈမီးလၢႆးလႆႈၶႃႈ။ ပေႃးပိူၼ်ႈမႃးလႄႈ မီးလၢႆးလႆႈ ပိူၼ်ႈမႃးၶႃႈလူး ၸႂ်ႈၶႃႈ။ ဢၼ်ၼႆႉ ႁဝ်းၶႃႈလူဝ်ႇထတ်းသၢင်တူၺ်းၶႃႈ။ ပၼ်ႁႃမၼ်းၼႆႉ ပေႃးလၢတ်ႈတႄႉတႄႉ မၼ်းၼမ်ၶႃႈၼႃႇ၊ ၼမ်တႄႉတႄႉ ပေႃးဝႃႈ ဢၼ်ၼႆႉ ႁဝ်းၶႃႈလူဝ်ႇႁူႉ။ ပီႈၼွင်ႉပေႃႈမႄႈၵူၼ်းမိူင်းၼႆႉ ၸင်ႇဝႃႈၼၼ် မၼ်းၵိုတ်းၸိုဝ်ႈမၼ်းၵူၺ်း ဝၢၼ်ႈႁႆးၼႆႉ ၵိုတ်းၸိုဝ်ႈဝႃႈ ဝၢၼ်ႈႁႆးၵူၺ်းၶႃႈ။ ပီႈၼွင်ႉၶဝ် လႆႈတိုၵ်းတႆးၼႆႉ တိုၵ်းလႆႈဢီႈသင်မႃး ၵႃႈပူၼ်ႉမႃးၼႆႉ မၼ်းၵေႃႈဢမ်ႇလႆႈသင် တိုၵ်းပၼ်ပိူၼ်ႈၵူၺ်း ၸိူင်ႉၼၼ်ၼႃႇ။ ဢၼ်ၼၼ်ႉၼႆႉ မၼ်းငိူဝ်ႈ မၼ်းလႅတ်းဢႃႈ ထတ်းသၢင်ၶဝ်ၼႆႉ ႁႃႉ မၼ်းပဵၼ်ၼႆ ဢွၼ်ပိူၼ်ႈမႃးတိုၵ်းႁဝ်းဢႆႈ ႁဝ်းၼႆႉ ယုပ်ႈယွမ်းဢႃႈ ပိူၼ်ႈလႆႈၽွမ်ႉၵၼ်ၼေႃႈ ပိူၼ်ႈလႆႈ ပိူၼ်ႈၼမ်ႉယၢတ်ႈ ပိူၼ်ႈလႆႈမႅဝ်းၼမ်ႉယၢတ်ႈမၼ်း ပိူၼ်ႈလႆႈၵမ်းလဵဝ်ဢႃႈ ပေႃးပိူၼ်ႈလႆႈၼမ်ႉယၢတ်ႈ ပိူၼ်ႈႁဵတ်း တူၺ်းလႄႈၼၼ်ႉ ပဵၼ်ႁိုဝ်ပဵၼ်ႁႃၵၼ်ဝႆႉ ဝၼ်းမိူဝ်ႈၼႆႉ ၼႂ်းမိူင်းတႆး ၸိုင်ႈတႆးၼႆႉ သုၵ်ႉသၵ်ႉဝုၼ်ႈဝၢႆး ဢုၼ်ႇမေႃႇၵဝ်ႇ သူၵႄႈၶႆပၼ်ႁႃမၼ်းလႆႈႁႃႉ။ ၼႆဝႃႈ ႁူဝ်ဝႃႈ ႁဝ်းပဵင်းၵၼ်ဢေႃႈ၊ ႁဝ်းပဵင်း ၽဵင်ႇပဵင်းၵၼ်ဢေႃႈ၊ ဝၢႆးလွႆဢၼ်ၼၼ်ႉ ပဵင်းၵၼ်မိူဝ်ႈၼၼ်ႉၼႆႉ ပဵင်းၵၼ်မိူဝ်ႈႁဝ်း။ ၵမ်းၼႆႉ သူဢမ်ႇမီးလႃႈ။ တၼ်းတႃႇၵူၼ်းမိူင်းၽၢႆႇသူ သူႁဵတ်းတၼ်းတႃႇသိုၵ်းၼႆႉ ႁဵတ်းတၼ်းတႃႇၽႂ်ဢေႃႈ။ ႁႂ်ႈထၢမ်လူး။ ႁဵတ်းပၼ်ပိူၼ်ႈဢလၢႆဢႃႈ ႁဵတ်းတၼ်းတႃႇတႆးဢႃႈ၊ ႁဵတ်းသင်လႄႈ ဢဝ်တႆးတၢႆ။ ဢၼ်ၼႆႉ ၶႂ်ႈထၢမ်ၼႃႈ။ တၼ်းတႃႇတႆး လိုမ်းဝူၼ်ႉလိုမ်းႁဵတ်းယဝ်ႉ ၼေႃႈ။ ၽွမ်ႉၵၼ်ႁဵတ်းသိုၵ်းၶူဝ်းလၢႆး လႃႈၵေႃႈ မၼ်းလူဝ်ႇႁဵတ်းၸိူင်ႉၼၼ်ၵူၺ်းၶႃႈ။ ပေႃးဝႃႈ သဵင်ၵွင်ႈတႅၵ်ႇမိူဝ်ႈလႂ် လွႆတႄႉလႅဝ်းၼႆႉ တိုၼ်းမိူဝ်းၵမ်းလဵဝ်ဢႃႈ။ ၶႃႈဢမ်ႇယိူဝ်းလႆႈၶႃႈၼႃႈ။ မၼ်းတေမီးမႃးၶႃႈ၊ မၼ်းတိုၼ်းမီးမႃး တင်းၼမ်တင်းလၢႆ။ ပေႃးဝႃႈၶဝ်ၶႂ်ႈပေႉတႆး မၼ်းတိုၼ်းပေႉလႆႈၶႃႈ၊ ၶႃႈၶႂ်ႈႁဵတ်းၶႃႈၼႃႈ။ ၶႂ်ႈလၢတ်ႈမွၵ်ႈၼႆႉၵူၺ်း၊ ၶႃႈၶႂ်ႈပဵၼ်ဝႃႉၵေႃႈလႆႈဝႃႉ၊ ၶႂ်ႈပဵၼ်ဢီႈသင်ၵေႃႈလႆႈသင်ဢႃႈ။ မၼ်းၸႂ်ႈဝႃႈမိူင်းၶဝ်လူး။ ဝၼ်းမိူဝ်ႈၼႆႉ ၵူၼ်းလူင်ႉလႅၼ်ႇ ၵူၼ်းၵတ်ႉၶႅၼ်ႇၶဝ် ပၢႆးပိၺ်ႇၺႃႇၶဝ်ၵေႃႈ တိုၵ်းၵပ်းသိုပ်ႇၵပ်းသၢၼ်ၵူၺ်းၵႃႈ ပိူၼ်ႈပိုတ်ႇၽိူၺ်မူတ်း။ မၼ်းမီးယူႇၶႃႈၼႃႈ။ ဢုပ်ႇၵၼ်တင်းၵၢၼ်မိူင်း ၼွၵ်ႈမိူင်းၼႂ်းမိူင်း ၸိူင်ႉၼႆ မၼ်းမီးယူႇၶႃႈလူးၼၼ်ႉ။ ၸႂ်ႈၶႃႈ မၼ်းပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ်လႄႈ ၵူၼ်းမိူင်းႁဝ်း လူဝ်ႇလႆႈၶတ်းၸႂ် ယႃႇပေၸႂ်လဵၵ်ႉ လႄႈ လူဝ်ႇဝႆႉသတိ ဝီႇရိယ ၼႂ်းၵၢၼ်မိူင်းၸိူင်ႉၼႆ ၼႆၶႃႈၼေႃႈ။ ၵမ်းၼႆႉ ၶႃႈတေယွၼ်းထၢမ် ၶေႃႈတွပ်ႇပီႈၼွင်ႉၶဝ် ၼိုင်ႈၵေႃႉ ၼိုင်ႈၶေႃႈ တႅမ်ႈၶွမ်းမႅၼ်ႉၶိုၼ်ႈမႃး။ ပေႃးယူႇၼႂ်းမိူင်းတႆးၵေႃႈ တႅမ်ႈလိၵ်ႈတႆးမႃးၶႃႈလႄႈ ႁဝ်းၶႃႈတေဢုပ်ႇၵၼ် ၼႂ်းမိူင်းတႆးၵေႃႈယဝ်ႉ ဢမ်ႇပဵၼ်သင်ၶႃႈၼႃႈ။ ႁဝ်းတေပိုတ်ႇၽဵင်းႁႂ်ႈပႂ်ႉထႃႈ ၶေႃႈတွပ်ႇၶွမ်းမႅၼ်ႉပီႈၼွင်ႉၶဝ် ႁၼ်ထိုင်ၸိုင်တပ်ႉသိုၵ်းဝၢၼ်ႈႁႆးၼႆႉ ႁဝ်းၶႃႈထိုင် တေႁဵတ်းႁိုဝ် ၶဝ်ၵႂၢမ်းၶႃႈၼႆႉ ဢၼ်ၶႃႈလၢတ်ႈၵႂႃႇၼႆႉ မၼ်းထိုင်ၸႂ်ဢေႃႈ။ မၼ်းထိုင်ပိုၼ်ႉမၼ်းဢေႃႈ။ ႁႃႉ သင်ပဵၼ်မႆႉၵေႃႈ ႁဝ်းၸၵ်း တွၵ်ႇၵေႃႈ မၼ်းၵိုတ်းၽိဝ်ဝႆႉၶႃႈၼႃႇ၊ မၼ်းမီးႁၢင်ႈဢေႃႈ ၼႃႇ။ ၵွပ်ႈၼၼ်လႄႈ မိူဝ်ႈလဵဝ်ၼႆႉ ႁဝ်းၶႃႈတေႁဵတ်းႁိုဝ်၊ ဝၼ်းမိူဝ်ႈၼႆႉ ဢၼ်ၶဝ်ႁဵတ်းၸိူင်ႉၼႆၼႆႉ ယွၼ်ႉပိူဝ်ႈၽႂ် ဢၼ်ၵူၼ်းမိူင်းသုၵ်ႉသၵ်ႉၸိူင်ႉၼႆ ၶႃႈပေႃးလၢတ်ႈၵႂႃႇမူတ်းဢေႃႈ။ ၶၼ်ၵမ်းၼႆႉ ပီႈၼွင်ႉၵေႃႈ ထွမ်ႇယဝ်ႉ ၶိုၼ်းၶွမ်းမႅၼ်ႉၶိုၼ်ႈမႃး ၶႃႈလႆႈဢၢၼ်ႇတူၺ်းၼႆၶႃႈၼေႃႈ၊ ၶႃႈလႆႈပႂ်ႉဢၢၼ်ႇၵၼ်ၼႃႇ။ မိူင်းတႆး မိူင်းတႆး မိူင်းတႆးၼႆႉ မၼ်းၵႅၼ်ႇလီသေလၢႆ ယူႇတီႈလႂ် တူၺ်းၵႂႃႇႁၼ်ငဝ်းမႃး မိူင်းတႆးၼႆႉ မၼ်းၵႅၼ်ႇလီသေလၢႆ ၽူႈဢွၼ်ပၢၼ်ဢွၼ်ႁဝ်း ႁဵတ်းဝႆႉမႃး မိူင်းတႆးၼႆႉ ပဵၼ်တီႈယူႇတီႈၼွၼ်း ဢေႃႈၶႃႈ ယိၼ်းလီၶႃႈၼေႃႈ တီႈၶဝ်မႃးလႄႈ မၼ်းၽဝ်ႁဝ်း ႁဝ်းလူဝ်ႇၽဝ်မၼ်းၶိုၼ်း ၼႆ။ ဝၼ်းမိူဝ်ႈၼႆႉ ၶႃႈတေလၢတ်ႈထႅင်ႈၵမ်းၼေႃႈ ဝႃႈ ၵဵဝ်ႇၵပ်းဝၢၼ်ႈမိူင်းၼႆႉၼႆ တွၼ်ႈတႃႇ ၼေႃႇတႅၼ်းၶိူဝ်း ၼုမ်ႇႁၢႆးၸၢႆးယိင်းၶဝ် ဝၼ်းမိူဝ်ႈၼႆႉ တေလႆႈႁတ်းႁၢၼ်ယဝ်ႉၶႃႈ ၼေႃႈ။ ႁဵတ်းသင်ၼႆ ဢၼ်တီႈပိူၼ်ႈႁဵတ်းတီႈႁဝ်းၼႆႉ ႁဝ်းဢမ်ႇၸဵပ်းၸႂ်ႁႃႉ၊ ၸဵပ်းၸႂ်ယူႇ။ ၵူၺ်းၵႃႈ ႁဝ်းလူဝ်ႇၽႅၼ်ၵၢၼ်သင်၊ သိုၵ်းၸုမ်းလႂ်ၼႆႉ ပဵၼ်ၽႂ်ၼႆႉ ပေႃးဝႃႈ ၸိုဝ်ႈမၼ်း ၶဝ်ၸိုဝ်ႈဝႃႈ မၼ်းပေႉၵိၼ်ႁဝ်းၼႆႉ ႁဝ်းၶႃႈလူဝ်ႇႁႃတိုဝ်းတၢင်း ၵူႈၵေႃႉ မီးပုၼ်ႈၽွၼ်း မီးသိတ်ႉ ၼေႃႈ မီးလွၵ်းလၢႆးၽႅၼ်ၵၢၼ် တၢင်းၽႂ်မၼ်း။ တေႃႈၼႆႉၵႂႃႇၶႃႈ တေလႆႈပဵၼ်ၵၢၼ်လုၵ်ႉၽိုၼ်ႉ လုၵ်ႉၽိုၼ်ႉပႅတ်ႈၵၢၼ်တီႈႁူၵ်းၶၢႆႉၼႂ်းမိူင်းၸိုင်ႈတႆးၼႆႉ တေလႆႈမီးမႃးယဝ်ႉ ၼႆၶႃႈၼေႃႈ။ ၼႆႉၼႆႉ လူဝ်ႇၶတ်းၸႂ် တႆးႁဝ်းၵေႃႈၼႆႉ ဢမ်ႇလႃႈလီၵႂႃႇၽဝ်ပိူၼ်ႈ ဢမ်ႇလႃႈလီၵႂႃႇႁႅမ်ပိူၼ်ႈတၢႆၶႃႈၼႃႈ။ ပေႃးဢမ်ႇၽိတ်းတၢၼ်ႇႁိုဝ်ၵေႃႈယဝ်ႉ ဢမ်ႇလႃႈလီႁဵတ်းဢႃႈ။ ၵူၺ်းၵႃႈ ပိူၼ်ႈၼႆႉ ပိူၼ်ႈႁဵတ်းတႄႉၼၼ်ႉ တူၺ်းလႄႈ ပိူၼ်ႈသၢင်ႈၵိၼ်ႁဝ်းၼၼ်ႉၼႃႈ။ မိူင်းပိူၼ်ႈၸွင်ႇၸႂ်ႈႁႃႉၼၼ်ႉ ပိူၼ်ႈမႃးယိပ်းၸွမ်းၵႄႈတႆး တႆးလၢႆမိူင်းတႆးၼႆႉ ႁဵတ်းသင်ႁဝ်းပေမႃးၺႃးဝႆႉ ပေႃးတေဝႃႈၸိူင်ႉၼၼ်။ ၵူၼ်းၼုမ်ႇတႆးႁဵတ်းသင်ၼႆႉ ဢမ်ႇႁဵတ်းလႆႈႁႃႉ ၶႂ်ႈဝႃႈၸိူင်ႉၼႆ။ ၼႆႉ တႆးႁဝ်းၵူႈၵေႃႉ လူဝ်ႇၶတ်းၸႂ် လူဝ်ႇႁတ်းႁၢၼ်ႁႃႉ ဝၼ်းမိူဝ်ႈၼႆႉ။ ႁဝ်းယႃႇပေၵူဝ်ၶႃႈလႄႈ ပိူၼ်ႈမႃးၸွမ်းၵႄႈႁဝ်းၼႆႉ မိူင်းႁဝ်းၼႆႉ ဢမ်ႇၸႂ်ႈမိူင်းပိူၼ်ႈ။ ပေႃးတေဝႃႈတႄႉတႄႉ မၼ်းၸႂ်ႈမိူင်းထႆးၼေႃႈ။ ပေႃးသူၵႂႃႇၸွမ်းၵႄႈ ၸွမ်းၵႄႈပိူၼ်ႈၼႆ ပိူၼ်ႈသူၵႂႃႇႁဵတ်းတီႈပိူၼ်ႈၼႆ တွင်ႈႁဵတ်းလႆႈႁႃႉ မီးလၢႆးၶႃႈလူး မၼ်းတိုၼ်းလႆႈၶႃႈလူး။ ၵွပ်ႈပိူဝ်ႈၼၼ် ပိူၼ်ႈမႃးၸွမ်းၵႄႈႁဝ်းၶႃႈၼႆႉ ႁဝ်းလူဝ်ႇၽႅၼ်ၵၢၼ်သင် မၼ်းယူႇတီႈႁဝ်းၶႃႈ ၵူၼ်းမိူင်းဝႆးရုၼ်ႈ သႅၼ်မႂ်ႇ ၼေႃႇတႅၼ်းၶိူဝ်း ၵူၼ်းရုၼ်ႈမႂ်ႇၶိုၼ်ႈမႃးလႄႈ လူဝ်ႇလႆႈၽႅၼ်ၵၢၼ်သင် လူဝ်ႇၽႅၼ်ၵၢၼ်ဢႃႈ။ ႁဝ်းလူဝ်ႇလိုပ်ႈလမ်းဢဝ် တၢၼ်ႇတီႈသၵ်းၵေႃႈသၵ်းတႄႉ ဢမ်ႇလူဝ်ႇဝႆႉဢႃႈ သိုၵ်းၸိူဝ်းၼႆႉ။ ၼင်မၼ်းၼႆႉၵေႃႈ ဢမ်ႇၸႂ်ႈ၊ မၼ်းတေယူႇမိူင်းတႆးလႆႈဢႃႈ၊ မၼ်းတေယူႇမိူင်းၵႃႈႁိုဝ်ဢႃႈ၊ လုၵ်ႈမေးတႆးဢႃႈ ပဵၼ်သိုၵ်း ဢမ်ႇၸႂ်ႈ၊ လုၵ်ႉတီႈၵူၼ်းမိူင်းဢႃႈ ပဵၼ်သိုၵ်း ဢမ်ႇၸႂ်ႈ။ ပေႃးမၼ်းၶၢမ်ႇ ပေႃးမၼ်းၶၢမ်ႇ မၼ်းတၢႆ ဢမ်ႇၸႂ်ႈ။ ၽႅၼ်ႇလိၼ်ၼႆႉ မၼ်းဢမ်ႇၸႂ်ႈၽႅၼ်ႇလိၼ်တၼ်းတႃႇတၢင်းလဵၼ်ႈၶႃႈလူးၼႆႉ။ ၽႂ်ၶႂ်ႈမႃးၼွၼ်း ၽႂ်ၶႂ်ႈဢဝ် ၶႂ်ႈဢဝ် ၽႂ်ၶႂ်ႈယၢင်ႈၵေႃႈႁဵတ်းၼႆ။ မႃးၽိတ်းၵၼ်ၵပ်းၵူၼ်းမိူင်း မႃးဢဝ်ၵူၼ်းမိူင်းတၢႆ ယူႇၼႂ်းၵႄႈၵၢင် ဢမ်ႇလႆႈၶႃႈလူး။ ဝၼ်းမိူဝ်ႈၼႆႉ ထုၵ်ႇလီၶတ်းၸႂ်ၶႃႈ ၵူၼ်းမိူင်းႁဝ်း ၼႃႈ ၼႆႉ ယႃႇပေၵူဝ်ၶႃႈ။ ၼႆႉ ငႃးလၢႆးလိပ်းၼႆႉ ဢၼ်ပီႈၼွင်ႉၵႆႉႁဵတ်းပွႆးလမ် ပိၵ်ႉယွင်ႈ ပိၵ်ႉယွင်ႈ ၵမ်းမႆႈထိုင်ဢဝ်ၼႃႈ။ ယႃႇႁႂ်ႈၵဝ်ၶႃႈၺႃးၽီငႃးလၢႆး ငႃးလၢႆးလိပ်း RPG ငႃးလၢႆးလူင် ၽီၽုၵ်ႉ ၽီႁၢႆး ၽီၽၢႆး ၸိူဝ်းၼႆႉ ၺႃးယဝ်ႉၼႃႈ ၽီငႃးလၢႆးလိပ်းၼၼ်ႉ။ ၼႆႉ ၽီငႃးလၢႆးလိပ်းၼႆႉ တွၼ်ႈတႃႇတေၵႄႈပၼ်ႁႃမၼ်း လူဝ်ႇႁႃတိုဝ်ႉတၢင်းၸိူင်ႉႁိုဝ်။ ႁဝ်းလူဝ်ႇႁဵတ်းသင်လၢႆလၢႆ၊ ႁဝ်းလူဝ်ႇပၢင်မၼ်းတၢႆဝႆႉ ၽီငႃးလၢႆးၼၼ်ႉ ဝၢၼ်ႈႁႆးၼၼ်ႉ ဢၢႆႈလၢတ်ႈၼႄ ႁဝ်းလူဝ်ႇသၵ်းၼႆႉ ႁဝ်းလူဝ်ႇလိုပ်ႈလမ်းဢွၵ်ႇ ဝၢၼ်ႈဢွၵ်ႇမိူင်းၵႂႃႇ။ ပေႃးၽႂ်မၼ်း ပေႃးဝႃႈၽႂ်ၵူဝ်တၢႆၵေႃႈ ဢွၵ်ႇၵႂႃႇ ၼႂ်းတပ်ႉသိုၵ်းဝၢၼ်ႈႁႆးၼၼ်ႉ တေဢဝ်လႆႈၵႂႃႇယဝ်ႉ တေလႆႈၶတ်းၸႂ်ၶႃႈ။ မၼ်းလူဝႆႉဢႃႈ မၼ်းၸႂ်ႈမဵဝ်းၼႃႇ။ ပၵ်းပိူင်မိူင်းလႂ် ဢွၵ်ႇမႃးၸိူင်ႉၼႆ ဢဝ်ၶိူဝ်းတႄႉၸႂ်ၵေႃႈတၢႆတႄႉ ဢဝ်ပိူၼ်ႈပဵၼ်ယႂ်ႇ။ ပဵၼ်ၸဝ်ႈပဵၼ်ၶုၼ်မိူင်းတႆးၼႆႉ ၸိူင်ႉႁိုဝ် ၸိူင်ႉၼႆ ႁဵတ်းႁိုဝ် ပူၵ်းပွင်ၽဝၵူၼ်းမိူင်းလႆႈဢႃႈ။ ၵႃႇလၢတ်ႈၵေႃႈလၢတ်ႈဢႃႈ မိူင်းလႂ်ပိူၼ်ႈႁဵတ်း ၸႂ်ႈယဝ်ႉၶႃႈ ပီႈဢိူၺ်း လၢတ်ႈၼႆႉၼႃႇ။ ၼႆႉၼၼ်ႉ မႅၼ်ႈဢႃႈ မႅၼ်ႈဢႃႈ။ ႁဵတ်းသင်ၼႆ ၵူၼ်းမိူင်းႁဝ်း မိူဝ်ႈလဵဝ်ၼႆႉ သမ်ႉၵေႃႈဢွၼ်ၵၼ်ၵူဝ်ၼႃႇၼႄႇ၊ ဢွၼ်ၵၼ်ၵူဝ်လႄႈ ႁဝ်းၶႃႈလူဝ်ႇသၼ်ၶတ်းတိၵ်းတိၵ်း။ မၼ်းၸႂ်ႈတႆးၵၼ်ၼႃႇၼႃႇ၊ မၼ်းၶဝ်ႈႁၼ်ၵႃႈၶၼ်တႆးၵၼ်လူး။ ႁဝ်းတေပႂ်ႉပိူၼ်ႈၼႆႉ ပေႃးဝႃႈၶဝ်ႁဵတ်းၼႆ ၶဝ်ၽႅၼ်ၵၢၼ် မၼ်းပဵၼ်ၽႅၼ်ၵၢၼ်ၶွင်တၢင်ႇၸၢဝ်းၶိူဝ်းပႅၼ်ၼၼ်ႉၼႃႇ။ တီႈလိၼ်ၵေႃႈ ပဵၼ်တီႈလိၼ်ၶွင်ႁဝ်း၊ ၼႃးၵေႃႈ ပဵၼ်ၼႃးႁဝ်း၊ ႁိူၼ်းၵေႃႈ ပဵၼ်ႁိူၼ်းႁဝ်း၊ ႁိူၼ်းႁဝ်းၵေႃႈမီး ၼႃးႁဝ်းၵေႃႈမီး သူၼ်ႁဝ်းၵေႃႈမီး ႁဝ်းဢမ်ႇလႆႈယူႇ။ သိုၵ်းၼႆႉ ပဵၼ်သိုၵ်းၽႂ် ဢၼ်မႃးၵဝ်းၼႆႉ ပဵၼ်သိုၵ်းတႆး ၼႆႉ သမ်ႉဝႃႈသိုၵ်းတႆး၊ သိုၵ်းတႆး သမ်ႉမၼ်းၸႂ်ႈသိုၵ်းတႆးၶႃႈၼႃႇ။ ဝၢၼ်ႈႁႆး မၼ်းၸႂ်ႈသိုၵ်းတႆးၶႃႈလူး။ ပေႃးဝႃႈမၼ်းပဵၼ်တႆးၸဵပ်းၸၢင်ႇၼႆ ႁဵတ်းသင်လႄႈ ဝၢၼ်ႈႁၢမ်းမိူင်းႁၢမ်းလႄႈ ၸိူင်ႉႁိုဝ်။ ၼႃႈတီႈၵုမ်းၵမ်ၶွင်ၼၼ်ႉ ၼႃႈတီႈၵုမ်းၵမ်ပွတ်းႁွင်ႇၼႆႉ မၼ်းၼႃႇတေဢဝ်ပုၼ်ႈၽွၼ်းလႆႈမူတ်းၵႃႈ။ ၼႆႉၼႃႇ ၵွပ်ႈပိူဝ်ႈၼၼ်လႄႈ မၼ်းမီးၶေႃႈၵႂၢမ်းၸိူင်ႉၶႃႈလၢတ်ႈၵႂႃႇမိူဝ်ႈၵႆႈၼၼ်ႉ မၼ်းပၼ်ဢၶႂၢင်ႉပိူၼ်ႈၵႂႃႇ မၼ်းမီးသိတ်ႉလၢတ်ႈယဝ်ႉ မၼ်းလၢတ်ႈၸွမ်းလႆႈယဝ်ႉၼႃႇ။ မၼ်းပဵၼ်ၼႃႈတီႈၵုမ်းၵမ် ၵုမ်းၵမ်ၶွင်ပိူၼ်ႈၵႂႃႇ တပ်ႉသိုၵ်းတၢင်ႇၸၢဝ်းၶိူဝ်းၵႂႃႇပႅတ်ႈယဝ်ႉ။ ၼႆႉၸင်ႇဝႃႈ ႁဝ်းၶႃႈထုၵ်ႇလီႁဵတ်းၸိူင်ႉႁိုဝ် ႁဝ်းၶႃႈထုၵ်ႇၽႅၼ်ၵၢၼ်ၸိူင်ႉႁိုဝ် ၵူၼ်းမိူင်းႁဝ်းၶႃႈထုၵ်ႇလီႁဵတ်းႁိုဝ် ဢၼ်ၼႆႉၶႃႈ။ ၼၼ်ႉၼႃႇ ၶႃႈဝႃႈ ႁႂ်ႈၶဝ်ဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မီးၶေႃႈလဵဝ်ၼေႃႈ တွၼ်ႈတႃႇၵူၼ်းမိူင်းၼၼ်ႉ ဢွၼ်ၵၼ် ယူႇၵေႃႈတၢႆ ၵႂႃႇၵေႃႈတၢႆ 50 တေႃႇ 50 ၵူၼ်းမိူင်းတႆးၼႆႉ မိူဝ်ႈလဵဝ်ၼႆႉ ၶႃႈယွၼ်းၽၢၵ်ႇထိုင်ဝႃႈ ႁႂ်ႈၶျွင်းတူၺ်း ဢၼ်ပဵၼ်ႁူဝ်ႁူဝ်မၼ်းဝႆႉ ႁူဝ်ယႂ်ႇၵမ်းလဵဝ် လုၵ်ႈၼွင်ႉတပႄးၵေႃႈယဝ်ႉ ပေႃးတိုၵ်ႉၵႂႃႇပူၼ်ႉပႅၼ် ပေႃးၼႆၸိုင်ၼႆ ဢမ်ႇဝႆႉယဝ်ႉၶႃႈ ၼႃႈ ဢမ်ႇဝႆႉယဝ်ႉ။ ၸိုဝ်ႈသဵင်ၶဝ်ၼဝ်ႈၼႃႇ ပေႃးၼႆ ဢူဝ်း တေၵႂႃႇဝႆႉဝႆႉၵေႃႈဢမ်ႇၸႂ်ႈ၊ ပဵၼ်ၽြႃးပဵၼ်ၸဝ်ႈၵေႃႈဢမ်ႇၸႂ်ႈ၊ တွင်းၶႂ်ႈဝႃႈ ၶဝ်ႁဵတ်းၵၢၼ်မိူင်းဢေႃႈလႄႈ ၸွႆႈလိူၵ်ႈပေႃႈမႄႈၵူၼ်းမိူင်းၵေႃႈဢမ်ႇၸႂ်ႈ ၸႂ်ႈၶႃႈ။ ၵွပ်ႈပိူဝ်ႈၼၼ် ႁဝ်းၶႃႈထုၵ်ႇလီႁူႉ မၢင်မဵဝ်းၼႆႉ ၵူၼ်းမိူင်းၼႆႉ ႁၼ်ယူႇ သမ်ႉၵူဝ်တၢႆ၊ ၵူၺ်းၵႃႈ ၵူၼ်းၵူႈၵေႃႉ ၵူဝ်တၢႆၵူၺ်း။ ပေႃးဝႃႈတၢႆၵေႃႈ ဢမ်ႇလႆႈသင်ၵေႃႈ ၵူၺ်းၵႃႈ ဢၼ်ဝၼ်းမိူဝ်ႈၼႆႉ ပိူၼ်ႈပေႉၵိၼ်ႁဝ်းဢႃႈ၊ လုၵ်ႈလၢၼ်ႁဝ်း တေမႃးထႅင်ႈလူး။ ၵိူတ်ႇဝႃႈ ႁဝ်းတၢႆၵႂႃႇ၊ ၵူၼ်းထဝ်ႈၵူၼ်းၵႄႇတၢႆၵႂႃႇ၊ ပူႇၵၢင်ႉပူႇႁဵင်တၢႆၵႂႃႇ၊ ၵိုတ်းလုၵ်ႈဢွၼ်ႇဝႆႉ၊ ၽႂ်သမ်ႉတေဢွၼ်လုၵ်ႈလၢၼ်တႆးႁဵတ်းဢႃႈ။ မီးလုၵ်ႈဢွၼ်ႇၵူၺ်း တႄႉပဵၼ်ၶိူဝ်းပိူၼ်ႈၵႂႃႇ မိူင်းတႂ်ႈမိူင်းၼိူဝ် ႁဵတ်းၵၢင်မူႇၵၢင်မၢႆ ၵေႃႈဢမ်ႇၸႂ်ႈလူး။ ၵူၼ်းႁဝ်းၼႆႉ မီးသၵ်ႉသီၶႃႈလူး၊ မီးၵႃႈမီးၶၼ်ၶႃႈလူး၊ မီးသုၼ်ႇလႆႈသုၼ်ႇပဵၼ်၊ မီးလွင်ႈထၢင်ႇႁၢင်ႈ ႁင်းၽႂ်မၼ်း။ ဢၼ်ၼႆႉ ၶေႃႈၵႂၢမ်းလၢတ်ႈၵေႃႈ မီးလွင်ႈထၢင်ႇႁၢင်ႈ ႁင်းၽႂ်မၼ်းယူႇ။ ၵူၺ်းၵႃႈ ၶေႃႈၵႂၢမ်းမၼ်းၸိူင်ႉ ၸရေး ဢၼ်ဝႃႈၼၼ်ႉ ၸရေးသင် ႁႃႉ ၸရေးတၢင်းလႂ်ၼၼ်ႉ ၶႃႈၵေႃႈႁၼ်ယူႇၼၼ်ႉ ၼေႃႈ။ ၸရေးသင် ၼင်ႇၼၼ် သူဝူၼ်ႉဝႃႈပဵၼ်ၸရေးၼႆၼၼ်ႉ တၢင်းလၢတ်ႈလႄႈ တၢင်းႁဵတ်းၼႆႉ ဢမ်ႇႁၼ်မီးၽွၼ်းလီသင်။ ႁေႃႈလိၵ်ႈႁေႃႈထမ်းၵေႃႈ မၼ်းလႆႈၵိၼ်ႁင်၊ မၼ်းလႆႈၵိၼ်ၶဝ်ႈယႃႈၶူဝ်း ၶဝ်ႈပွင်း ၶဝ်ႈတႅၼ် ၶဝ်ႈတွၵ်ႇဝႆႉၼႃႇ ၸႃႉ။ ႁေႃႈလိၵ်ႈႁေႃႈထမ်းၼႆႉ ၸိူဝ်းၼႆႉၼႆႉ မၼ်းပဵၼ်ၸိူင်ႉၼႆၵၼ်ၼႃႇ ၸႃႉ။ လၢတ်ႈၵၢၼ်မိူင်းမႃး ၵဵဝ်ႇၶွင်ႈမႃး လၢတ်ႈၼင်ႇၼၼ်ၼႆ မၼ်းၵေႃႈဢမ်ႇၶႂ်ႈၸႂ်လၢႆးၵၼ်။ ပေႃးဝႃႈတႄႉတႄႉ တႃမၼ်းမွတ်ႇဢႃႈ ႁူမၼ်းၼူၵ်ႇဢႃႈ မၼ်းႁၼ်ဢႃႈ ၸိူဝ်ႉၶိူဝ်းတူဝ်မုၵ်ႉၵေႃႉၼႆႉ ပဵၼ်ၸိူင်ႉၼႆ ၵူႈဝၼ်းၵူႈဝၼ်းၼႆ မၼ်းႁၼ်ဢႃႈ။ ၽႂ်ပဵၼ်ၽႂ် မၼ်းႁူႉဢႃႈ ၼႆၼႃႇ။ မၼ်းႁူႉလႄႈ မၼ်းႁဵတ်း ၼၼ်ႉၼႃႇ။ ဢမ်ႇၸႂ်ႈဝႃႈမၼ်းႁၼ် ဢမ်ႇၸႂ်ႈဝႃႈတႃမၼ်းမွတ်ႇ တႃမၼ်းၵေႃႈမီးသွင်ၶွၼ် မၼ်းၵေႃႈႁၼ်ယူႇ ၵူၺ်းၵႃႈမၼ်းထၢင်ႇ မၼ်းၵေႃႈဢမ်ႇၸႂ်ႈၸႂ်တႆးၼႃႇ မၼ်းပဵၼ်ၸႂ်တႆးႁဝ်းၼၼ်ႉၼႃႇၼႃႇ။ ဢၼ်ၼႆႉၶႂ်ႈလၢတ်ႈၼႄ ပဵၼ်ၸႂ်တၢင်ႇၸၢဝ်းၶိူဝ်းပႅတ်ႈၼၼ်ႉၼႃႇ။ ပေႃးပဵၼ်ၸႂ်တၢင်ႇၸၢဝ်းၶိူဝ်းပႅတ်ႈယဝ်ႉ ၵမ်းၼႆႉ တွင်းႁၼ်ၼၼ်ႉၼႃႇ ဢၼ်ၵႂႃႇပူၼ်ႉမၢၼ်ႈဝႃႈ ၸႂ်ႈၼႆယဝ်ႉ ၵွင်ႈၸမ်ၵွၵ်းႁူဝ်ၶဝ်ၼၼ်ႉၼႃႇ ဢၼ်ၶဝ်မိူဝ်းသၼ်ၶတ်း တပ်ႉသိုၵ်း SSPP မိူဝ်းသၼ်ၶတ်း ဢၼ်လွင်ႈ လိူဝ်မႆႉတတ်းမႆႉတီႈလႂ်ၼၼ်ႉ ဢဝ်ၵွင်ႈၸမ်ႁူဝ်ၶဝ် ၸႂ်ႉၶဝ်မိူဝ်းၶိုၼ်းၼၼ်ႉ ၼႂ်းၼႃႈတီႈၵုမ်းၵမ်ၶွင်ႁဝ်း မိူဝ်ႈႁဝ်းမႃးတိုၵ်းၵၼ်ၼၼ်ႉၵၼ်ၼႆႉ သူၸႂ်ႉႁဝ်းမႃး သူၼ်ႇၼႆႉ မႅင်ႇၼႃႈတီႈဢမ်ႇၸႂ်ႈၼႆ မိူဝ်ႈလဵဝ်ၼႆႉ ၶဝ်မီးၵႂၢမ်းလၢတ်ႈလူးၼႆႉ SSPP ဝၼ်းႁႆးၼႆႉ ၺႃးၸိူၵ်ႈၶုတ်းၶွင်မႅၼ်ႈၶႃႈ ၼႃႇ မိူဝ်ႈလဵဝ်ၼႆႉ ၵွပ်ႈပိူၼ်ႈၼၼ်ႉလႄႈ ၸင်ႇဝႃႈ မၼ်းၸွႆႈၵူၼ်းမိူင်းလႆႈၼၼ်ႉၼႃႇ။ ပိူၼ်ႈမတ်ႉၵူၼ်းမိူင်း ပိူၼ်ႈတွႆႇၵူၼ်းမိူင်း ပိူၼ်ႈႁႅမ်ၵူၼ်းမိူင်း ပိူၼ်ႈၽဝ်ၵူၼ်းမိူင်းၵေႃႈ မၼ်းၵေႃႈတူၺ်း ႁဵတ်းၵႅင်ႈလၢတ်ႈၸွမ်းပိူၼ်ႈၼၼ်ႉၼႃႇ။ ပေႃးဢမ်ႇလၢတ်ႈၸွမ်းပိူၼ်ႈ မၼ်းၵေႃႈယိုဝ်းတၢႆၼၼ်ႉၼႃႇ။ မၼ်းပဵၼ်ၸိူင်ႉၼႆ လုၵ်ႈမေးတႆးၼႆႉၵေႃႈ ယူႇၼႂ်းၵႄႈပိူၼ်ႈၼၼ်ႉၼႃႇ။ ၵႂႃႇယူႇၼႂ်းၵႄႈၵၢင်တပ်ႉသိုၵ်းမၼ်း တၢင်ႇၸၢဝ်းၶိူဝ်းပႅတ်ႈၼၼ်ႉၼႃႇ။ မႃးၸိူင်ႉဝႃႉၼၼ်ႉ ၽဝ်ၵိင်ႇၵၢင်ႇ တၢင်းပၢင်လူင်ၼၼ်ႉၵေႃႈ ၼၼ်ႉၼႃႇ မၼ်းပဵၼ်တႆး မၼ်းၵေႃႈလႆႈလၢတ်ႈယူႇၸွမ်းပိူၼ်ႈၼၼ်ႉၼႃႇ။ တႆးမီးသၢမ်ၵေႃႉၶႃႈဝႃႈ တႆးမီးသၢမ်ၵေႃႉ ပိူၼ်ႈမီးႁႃႈၵေႃႉ သွင်တေပေႉပိူၼ်ႈလႆႈဢႃႈ။ တႆးမီး 10 ၵေႃႈယူႇၼႂ်းၵႄႈပိူၼ်ႈ ပိူၼ်ႈမီးပၢၵ်ႇ ပေႉပိူၼ်ႈလႆႈႁႃႉ။ ၵႃႈလႆႈႁဵတ်းၸွမ်းပိူၼ်ႈၵူၺ်းၶႃႈ။ ၼၼ်ႉပဵၼ်ၸိူင်ႉၼႆၵၼ်ၼႃႇ လုၵ်ႈမေးတႆးၼႆႉ ၵႃႈလႆႈၶၢမ်ႇလီလီဢႃႈ ပေႃးယူႇၼႂ်းတပ်ႉသိုၵ်းဝၢၼ်ႈႁႆးၼႆႉ ၼၼ်ႉၼႃႇ ၼၼ်ႉဢႃႈ ပိူၼ်ႈႁႅမ်ၶိူဝ်းႁဝ်း ပီႈၼွင်ႉႁဝ်း ပေႃႈမႄႈႁဝ်းၵေႃႈ ႁဝ်းဢမ်ႇၸၢင်ႈလၢတ်ႈသင် လၢတ်ႈလႄႈ လၢတ်ႈလႄႈ မၼ်းၸႂ်ႈ ပေႃးမၼ်းလၢတ်ႈ မၼ်းၸႂ်ႈၼႆ မိူဝ်ႈလႂ်လႃႇ လၢတ်ႈတႄႉပေႃးတၢႆၵေႃႈ မၼ်းၵေႃႈတိုၼ်းလႆႈလၢတ်ႈၸွမ်းပိူၼ်ႈၼၼ်ႉၼႃႇ။ ပိူၼ်ႈဢဝ်မၼ်းတၢႆ မၼ်းၵေႃႈပဵၼ်သိုၵ်းၽၢႆႇတႂ်ႈၵေႃႈ မၼ်းၸႂ်မၼ်းႁၵ်ႉတႆး ၵူၺ်းၵႃႈမၼ်းၵေႃႈ ဢမ်ႇၸၢင်ႈႁဵတ်း ၵူၺ်းၵႃႈသဵၼ်ႈတၢင်းဢွၵ်ႇၼႆႉ ႁဵတ်းသင်ပၢႆႈမႃးတၢင်းမိူင်းတႆးဢႃႈ။ မိူင်းတႆးပွတ်းၸၢၼ်းၼႆႉ ၶိုၼ်ႈမႃးလူႇလွႆတႆးလႅင်းၼႆၼေႃႈ။ ယိၼ်းလီတွၼ်ႈႁပ်ႉၵႂႃႇ ၵူၼ်းမိူင်းပီႈၼွင်ႉမႃး ႁဵတ်းမိူင်းမႃးငိူဝ်ႈယူႇၼႂ်းၶိူဝ်းပိူၼ်ႈၼႆႉ ဢၼ်ၼႆႉၼႃႇ ပိူၼ်ႈႁႅမ်ၶိူဝ်းမၼ်းၼႃႇ ပီႈၼွင်ႉမၼ်းဝႃႈ ပဵၼ်တႆးလၢတ်ႈၵႂၢမ်းတႆး ပေႃးလႄႈ ၵုင်ႇပေႃႈၵုင်ႇမႄႈ ၵုင်ႇၽြႃးတြႃး သင်ႇၶႃႇ ယႁၢၼ်းၼႆႉ လူၺ်ႈ မိူဝ်ႈပီႈယိၼ်းလႆႈ မိူဝ်ႈပီႈႁဵတ်းလႆႈ ၼႃႇ။ ၼႆႉ ၸွင်ႇဝႃႈ သူၸဝ်ႈမီးၵႂၢမ်းလၢတ်ႈသင် သူဢမ်ႇလၢတ်ႈ ဢမ်ႇႁတ်းလၢတ်ႈလႆႈ သူဢမ်ႇမီးသီႇယဝ်ႉၼႃႇ။ မၼ်းပဵၼ်ပုၼ်ႈၽွၼ်းၶွင်ပိူၼ်ႈပႅတ်ႈမူတ်းယဝ်ႉၼႃႇ။ သူပဵၼ်လုၵ်ႈပဵၼ်တႆး သူၼႆႉ သူဢမ်ႇႁူႉ ၵူၼ်းလူင်ၶိုၼ်းတႄႉ ၺႃးႁဵဝ်ႈပႅတ်ႈယဝ်ႉ တူၵ်းလွၵ်းပိူၼ်ႈပႅတ်ႈမူတ်းယဝ်ႉ။ ဢၼ်တႆး မၼ်းတိုၵ်ႉၵိုတ်းလိူဝ် တႆးၼွၵ်ႈဝၢၼ်ႈၼွၵ်ႈမိူင်းၼႆႉ ယူႇၼွၵ်ႈမိူင်းၼႂ်းမိူင်းၼႆႉ တူၺ်းသူၸဝ်ႈၵူၺ်း ၸိူဝ်းထႅမ်ၼႆႉ တိုၵ်းသူၼ်းၼႆႉ လၢတ်ႈၼႄသူၸဝ်ႈ ႁႂ်ႈသူၸဝ်ႈပွင်ႇၸႂ်ၵၢၼ်မိူင်းၼႆႉၵူၺ်း ႁႂ်ႈသူမႃးၸိူဝ်ႉၶိူဝ်း တူင်ႇမုၵ်ႉၵူၼ်းၽႅၼ်ႇလိၼ် ၸိူဝ်ႉၸၢတ်ႈတူဝ်ၸဝ်ႈၵဝ်ႇၵူၺ်း။ ၼႆႉ သူဢမ်ႇႁူႉ ပေႃးယူႇၼႂ်းမိူင်းတႆး ဢၼ်လႂ်ၵေႃႈ သူဢဝ်တၢႆ၊ ပေႃးသူဢမ်ႇဢဝ်တၢႆၵေႃႈ ပဵၼ်ပိူၼ်ႈဢဝ်တၢႆ ဢမ်ႇၼၼ်ၼၼ်ႉ။ ပဵၼ်ၽႂ်ၼၼ်ႉ ဝႃႉဢမ်ႇၸႂ်ႈ သိုၵ်းဝႃႉ ဝၢၼ်ႈႁႆး ပဵၼ်သိုၵ်းဝႃႉ ပဵၼ်မူတ်းယဝ်ႉၼႃႇ ၸွင်ႇၸႂ်ႈသိုၵ်းတႆးၼၼ်ႉ ဝၢၼ်ႈႁႆးၼၼ်ႉ ပဵၼ်ဝႃႉ ပဵၼ်မူတ်းယဝ်ႉ။ ၶႃႈမႃးတူၺ်း ၶၢဝ်ႇၽူႈတွႆႇႁွၵ်ႈၵေႃႈ ၵႃႈပူၼ်ႉမႃးၼႆႉ ၸွမ်းသႄႉၸွမ်းၼႄး ၵူၼ်းလၢႆး ပဵၼ်ၼၼ်ပဵၼ်ၼႆ။ ပေႃးဝႃႈ တႄႉတႄႉ ၸွမ်းၼင်ႇၶႃသပ်းလႅင်းဝႃႈ တင်ႈတႄႇတေပဵၼ်မႃး ပၼ်ႁႃၸိူဝ်းၼႆႉ ႁဵတ်းသင် သူဢမ်ႇလၢတ်ႈလႆႈႁႃႉ။ ၼႆႉ ပေႃးသူပဵၼ်ၵူၼ်းယူႇၼႂ်း ၽႃႇၵၢင်ဝၢင်းၶိုင်ႈၼႆႉ ထုၵ်ႇလႆႈလၢတ်ႈ ႁႂ်ႈမၼ်းၸတ်းၸဵၼ်ၵႂႃႇ ၽၢႆႇလႂ်ၽၢႆႇၼိုင်ႈၵႂႃႇ ၵူႈၽၢႆႇၽၢႆႇ ၵူႈတၢင်းတၢင်းၵႂႃႇ ၵူၼ်းႁဝ်းလူဝ်ႇလႆႈၵႄႈၶႆမၼ်းလႆႈ ႁဝ်းယူႇၼႂ်းဝူင်ႈၵၢင်မၼ်းၼႆႉ ဢမ်ႇၸႂ်ႈ မၼ်းပဵၼ်ၸိူင်ႉၼႆၵႃႈ ၵူၼ်းႁဝ်းၼႆႉ ဢၼ်ႁဵတ်းၵၢၼ်မိူင်း ဢၼ်တိုၵ်းသူၼ်းၵၢၼ်မိူင်း တွၼ်ႈတႃႇ ပေႃႈမႄႈပီႈၼွင်ႉၵူၼ်းမိူင်း ယူႇၼႂ်းဝူင်ႈၵၢင် တွၼ်ႈတႃႇ ၵူၼ်းမိူင်းၼႆႉ ႁဝ်းၶႃႈယူႇၼႂ်းဝူင်ႈၵၢင်မၼ်း ႁဝ်းလူဝ်ႇထႅၵ်ႇ ႁႂ်ႈပဵၼ်ၼမ်ႉပဵၼ်တူဝ် ပဵၼ်ၵႃႈပဵၼ်ၶၼ်ၵႃႈ ၼႆႉဢမ်ႇႁတ်းလၢတ်ႈသင်ဢႄႈ ၽၢႆႇၼၼ်ႉ ပေႃးဝႃႈ ဢၼ်ၼၼ်ႉၽိတ်းၵေႃႈ ပဵၼ်ႁဝ်းဢႃႈ ဢၼ်ၼၼ်ႉၽိတ်းၵေႃႈ ဢၼ်ၼၼ်ႉၽိတ်းၵေႃႈဝႃႈၽိတ်း ဢၼ်ၼၼ်ႉၽိတ်းၵေႃႈ သမ်ႉဝႃႈၽိတ်းၼႆ မၼ်းၸႂ်ႈၵႃႈလႃႈ ၸိူင်ႉၼႆၼႆႉ ဢၼ်ၼႆႉၼႃႇ ၶႂ်ႈလၢတ်ႈၼႆႉၼႃႇ။ ပၵ်းပိူင်ၵၢၼ်မိူင်းမၼ်းမီးၶႃႈလူးၼႆႉ မၼ်းမီးမႃးၶႃႈၼႃႇ။ ၵူၺ်းၵႃႈ လွင်ႈၵၢၼ်ၸိူဝ်းၼႆႉ လွင်ႈၵၢၼ်သဵၵ်ႈၵၼ်ၼႆႉ မၼ်းတေဢမ်ႇယဝ်ႉလၢႆ မၼ်းႁဵတ်းႁႂ်ႈႁဝ်းယုပ်ႈယွမ်း ဢမ်ႇၶိုပ်ႈၼႃႈ။ ဢၼ်ၼႆႉ ႁႂ်ႈထတ်းသၢင်တူၺ်းၼေႃႈ။ ၸိူဝ်းၼႆႉၼႆႉ ပေႃးလွင်ႈပဵၼ်တႄႉ ဢမ်ႇႁတ်းလၢတ်ႈ၊ ပေႃးဝႃႈယူႇလၢႆလၢႆ ၶႂ်ႈဝၢင်းၵၼ်ၼေႃႈ၊ ပဵၼ်တႆးၼင်ႇၵၼ် တေလႆႈဝၢင်းၵၼ်လႆႈသင်။ ပေႃးလွင်ႈပဵၼ်တႄႉမီး ဢမ်ႇပဵၼ်တႄႉၼႆ ၵူၼ်းမိူင်းၵေႃႈ တၢမ်ၵၼ်လႆႈပွတ်ႇၶႃႈလူး၊ ၵူၼ်းမိူင်းၵေႃႈ တၢမ်လႆႈပွတ်ႇ၊ ၵူၼ်းမိူင်းၵေႃႈ ႁၼ်တၢင်းမိူင်းဢႃႈ။ ပႆႇလၢတ်ႈဢၢႆႈၶေႃးၵၼ်ၼႃႇ၊ ၼၵ်ႉၶၢဝ်ႇ ၽူႈတွႆႇႁွၵ်ႈၼႆႉ ပႆႇလႆႈလၢတ်ႈ ၵူၼ်းမိူင်းပေႃးႁူႉမူတ်းဢိူဝ်ႈ။ ဢၼ်ၼႆႉၼႃႇ တၢင်းၵူၼ်းမိူင်းၼႂ်းပိုၼ်ႉတီႈႁူႉလႄႈ တၢင်းဢၼ်ၶဝ်လၢတ်ႈ တွင်းမိူၼ်ၵၼ်ၼႃႇ တွင်းမိူၼ်ယၢမ်း ၶျွင်ႈလဵဝ်ၵၼ်ၼႃႇ မွင်ႇလဵဝ်ၵၼ်ၼႃႇၼႆႉ မၼ်းမိူၼ်ၵၼ်ၼႂ်းၽၢၵ်ႇၶႃႈ။ မၢင်မဵဝ်းမၢင်လွင်ႈၼႆႉ လၢတ်ႈၼႆႉၼႃႇ။ ၵွပ်ႈပိူဝ်ႈၼၼ်လႄႈ သူၸဝ်ႈၼႆႉ ၼႃႇ ပဵၼ်ၵူၼ်းဢၼ်ႁဵတ်းတၼ်ႇတႃႇ ၸိူဝ်ႉၶိူဝ်းတူင်ႇဝူင်းၵူၼ်းၼႆႉ လူဝ်ႇၽႃႇၵၢင်ဝၢင်းၶိုင်ႈဢိူဝ်ႈၼႃႇ တီႈလၢတ်ႈၼႆႉ ပဵၼ်ၸိူင်ႉၼၼ်ၵႃႈ။ ဢၼ်လႂ်ထုၵ်ႇၵေႃႈ လူဝ်ႇလၢတ်ႈထုၵ်ႇ၊ ဢၼ်လႂ်မႅၼ်ႈၵေႃႈ လူဝ်ႇလၢတ်ႈဝႃႈမႅၼ်ႈ၊ ဢၼ်လႂ်မႅၼ်ႈၵေႃႈ လူဝ်ႇလၢတ်ႈဝႃႈမႅၼ်ႈၼၼ်ႉၼႃႇ။ ၸၢင်ႈလူဝ်ႇၵူၺ်းသင်ဢႃႈ၊ သီႇရိမၼ်းမႅၼ်ႈၼႃႇ ႁဝ်းၵေႃႈလူဝ်ႇဝႃႈမၼ်းမႅၼ်ႈၼၼ်ႉၼႃႇ။ တေဝႃႈမၼ်းမႅၼ်ႈၵေႃႈ သမ်ႉဝႃႈမႅၼ်ႈ တီႈတီႈၵေႃႈ မႂ်းၸႂ်ႈၵႂႃႇ ၵူၼ်းႁဝ်း ပႃးၵၼ်ၼဝ်ႈတင်းမူတ်းလႄႈ ပေႃးဝႃႈမႅၼ်ႈၵၼ်မူတ်းၵေႃႈ ဢၼ်လႂ်ၵေႃႈ ပိူၼ်ႈႁဵတ်းၽိတ်းၵေႃႈ ႁဝ်းဝႃႈမၼ်းလီ တီႈတီႈ မႂ်းၸႂ်ႈလႃႇ ၸႃႉ ၸိူဝ်ႉၶိူဝ်းႁဝ်းလူး ႁဝ်းဝႃႈႁဝ်းႁဵတ်းတၢင်းၼႃႈ ၵၢၼ်တူင်ႇဝူင်းၵူၼ်းၼႆႉ ႁဵတ်းသင် ၵၢၼ်တူင်ႇဝူင်းၵူၼ်းၼႆႉ လွင်ႈပဵၼ်တႄႉမႄႈတႄႉ ႁဵတ်းသင်ႁဝ်း လိုမ်းမူတ်းလႃႈ လိုမ်းႁဵတ်းၽဵၼ်ႈဝႃႈ ဢၼ်ၼႆႉမၼ်းၽိတ်းလႄႈၼႆ ႁဝ်းသမ်ႉႁတ်းလၢတ်ႈဢႃႈ။ ပေႃးဝႃႈၵၢၼ်သဵၵ်ႈၵၼ်ၼႆႉ သမ်ႉႁတ်းလၢတ်ႈလႆႈလႃႇ ၵၢၼ်ၶတ်းယႅင်ႉၵၼ် မီးပၼ်ႁႃ ပၼ်ႁႃၸိူင်ႉၼႆ ႁတ်းလၢတ်ႈလႆႈႁေ ၼေႃႈ။ ဢၼ်ၼႆႉ ၵၢၼ်ၸွႆႈၵူၼ်းၸႂ်ႈ မၼ်းပဵၼ်ၵၢၼ်ၸွႆႈသႄႉ ၸွႆႈၼႄ ၸွႆႈယႃႉဝႆႉၼၼ်ႉ ၸိူင်ႉၼႆ မၼ်းပဵၼ်ၸိူင်ႉၼႆ။ ၵွပ်ႈပိူဝ်ႈၼၼ် ၸင်ႇဝႃႈ ႁဝ်းၶႃႈၼႆႉ ပဵၼ်ၵူၼ်းၼႆႉ လူဝ်ႇတတ်းသိၼ်လႆႈ ႁဵတ်းလႆႈ လုၵ်ႉလႆႈ ႁဵတ်းလၢတ်ႈ ဢၼ်ၼၼ်ႉ လူဝ်ႇလူင်းမိုဝ်းၼၼ်ႉၼႃႇ။ မၼ်းၽိတ်းၵေႃႈ တိုၼ်းဝႃႈ လူဝ်ႇလႆႈဝႃႈ မၼ်းၽိတ်းၼၼ်ႉၼႃႇ။ တူၺ်းၼၵ်ႉၶၢဝ်ႇ ၵဵမ်းၼွၵ်ႈမိူင်း ၼႂ်းမိူင်းၼႆႉ ၼၵ်ႉၶၢဝ်ႇမိူင်းၶႄႇ မိူင်းတႆး မိူင်းထႆး မီးမိူင်းတႆး ၼႃႇ ၼႆႉ မီးၼၵ်ႉၶၢဝ်ႇ ၽူႈတွႆႇႁွၵ်ႈဝႆႉ ပေႃးငိုၼ်းတဵမ်ႁွၵ်ႈၵေႃႈ ဢမ်ႇလင်ဢႃႈ ၸႃႉ ၸႂ်လၢႆမူတ်းၼႃႇ။ လီဝႃႈ ၶၢဝ်းႁႅင်ႈလႄႈ ၵႂၢႆးၼႆႉ ၵၢၼ်လူင်းၵုမ်ႇလူင်းဢိူင်ႇၶိူဝ်း လိၼ်ၼဵဝ် မၼ်းတဵမ်ၶွင်ၼႆလႄႈ ဢမ်ႇၸၢင်ႈ ယင်းႁႃႉ ၼေႃႈ။ ၵူၼ်းႁဝ်းၼႆႉ ၼၵ်ႉၵၢၼ်မိူင်းၼႆႉ မၼ်းလူဝ်ႇလႆႈႁူႉ လွင်ႈပဵၼ်တႄႉမီးတႄႉၵႃႈ ႁဝ်းၶႃႈလူဝ်ႇလႆႈလၢတ်ႈ လွင်ႈပဵၼ်တႄႉမီးတႄႉၵႃႈ ဢၼ်ၽိတ်းၵေႃႈလူဝ်ႇဝႃႈၽိတ်း ဢၼ်လႂ်ထုၵ်ႇၵေႃႈလူဝ်ႇဝႃႈထုၵ်ႇ ဢၼ်လႂ်ႁဝ်းၶႃႈလူဝ်ႇၸွႆႈၵူၼ်းမိူင်း ၵူၼ်းတၢင်းၼမ်ၵေႃႈ ႁဝ်းဝႃႈလူဝ်ႇလႆႈၸွႆႈၵူၺ်း ၵူၼ်းတၢင်းမိူင်းၼႆႉ မၼ်းတိုၼ်းၸွႆႈႁဝ်းၵႃႈ မၼ်းၸႂ်ႈဝႃႈ မၼ်းလၢတ်ႈလႆႈၵူဝ်လႆႈ မၼ်းလူဝ်ႇလႆႈၸွမ်း ၶၢဝ်းယၢမ်းမၼ်း ၶၢဝ်းယၢမ်းၵေႃႈ လႅၵ်ႈလၢႆႈၵႂႃႇ ၵူႈပီၵူႈလိူၼ်ၼႃႇ ၵူႈဝၼ်းၼႃႇ ႁူႉယူႇ။ ၵူၺ်းၵႃႈ ၶၢဝ်းယၢမ်းၼႆႉ တၢင်းၵၢၼ်ဢၼ်ႁဝ်းႁဵတ်းၼႆႉ ဢၼ်ၵူၼ်းပိူၼ်ႈႁဵတ်းၼႆႉ ႁဝ်းၼႆႉ တွင်းမၼ်းမိူၼ်ၵၼ်ၼႃႇၼႆႉ ႁဝ်းလူဝ်ႇထတ်းသၢင်ၵႃႈ။ ဢၼ်လႂ်ၶိုၼ်းမႃးႁဵတ်းဝႃႈ ၼၵ်ႉၶၢဝ်ႇတႆး ၽူႈတွႆႇႁွၵ်ႈၼႆႉ သမ်ႉမႃးသႄႉလွႆတႄႉလႄႈ သႄႉဢၼ်ၼၼ်ႉၼႆႉ ၼႆႉ ၽႃႇၵၢင်မၼ်းၶိုင်ႈမီးၵႃႈလႂ်ၼႆႉ မၼ်းၸႂ်ႈလေႃႇ။ မၼ်းၽိတ်းၵေႃႈ သမ်ႉဝႃႈမၼ်းလီယူႇၼႆ မၼ်းၸႂ်ႈမဵဝ်းၵၼ်ၼႃႇ။ တႃႉ ယႃႇပေႁဵတ်းဢႃႈ သုမ်းၶၢဝ်းယၢမ်းသူၸဝ်ႈဝႆႉလႃႈ ၶႃႈဝႃႈၼႆၼႃႇ။ ႁွၵ်ႈသူၼၼ်ႉၼႃႇ။ မိူဝ်ႈလဵဝ်ၼႆႉ ႁဵတ်းႁွၵ်ႈ ႁွၵ်ႈၵေႃႈ ၽူႈလၢႆးႁၢင်ႈ မီးတၼ်းၽူဝ်းႁၢင်ႈ။ ၵူၼ်းမိူင်းၼႆႉ ဢမ်ႇလႆႈငိူဝ်ႈဝႆႉ၊ ၵူၼ်းမိူင်းၼႆႉ တႃဢွၵ်းဢွၵ်းၶဝ်ၼႆႉ လႅတ်းသႅဝ်းၼႃႇ ၵဵင်ႇမၢၵ်ႈ။ ယႃႉ ၽူႈလႂ်ႁွၵ်ႈၵၼ်ထႅင်ႈဢႃႈ ၵူၼ်းမိူင်းၼႆႉ မိူဝ်ႈလဵဝ်ၼႆႉ သမႆမိူဝ်ႈလဵဝ်ၼႆႉၼႃႇ ၼႆလႃႈၼႄႇ ၼႃႇ။ သမ်ႉၶႂ်ႈႁဵတ်း သမ်ႉၶႂ်ႈလၢတ်ႈ သမ်ႉၵူဝ် သမ်ႉသႄႉၶိူဝ်း တေၵဝ်ၶိုၼ်းမီးပရယူတ်ႇသင်ဢႃႈ။ ဢၼ်တီႈမၼ်းၽိတ်း သမ်ႉႁတ်းလၢတ်ႈဢေႃႈ သမ်ႉၵူဝ်ဢႃႈ။ ၵူဝ်သင်ဢႃႈ ၶိူဝ်းမႂ်းၼႆႉ ပီႈၼွင်ႉမႂ်းၼႆႉ တုၵ်ႉၶၸိူင်ႉၼႆ ၶႂ်ႈယွၼ်းသမ်ႉလႅဝ်းၼႆႉၼေႃႈ။ ဢၼ်ၼႆႉ လူဝ်ႇလႆႈလၢတ်ႈလွင်ႈပီႈတႄႉမီးတႄႉၵႃႈ ၵူၼ်းႁဝ်း။ ၵူၼ်းႁဝ်းၼႆႉ လွင်ႈၽိတ်းလွင်ႈထုၵ်ႇ တိုၼ်းမီးၵူႈၵေႃႉ။ ၵူၺ်းၵႃႈ ႁဝ်းၶႃႈလူဝ်ႇလႆႈႁူႉ တီႈၵႂႃႇတီႈမႃး လွင်ႈပိုၼ်ႉထၢၼ်မၼ်း မၼ်းၽိတ်းတီႈလႂ် ၶေႃႈလႂ် ၵဝ်ၽိတ်းတီႈလႂ်ၼႆ ၶေႃႈလႂ်။ မိူဝ်ႈၸိူင်ႉၵဝ်ၶႃႈၽိတ်းၼႆ မိူဝ်ႈၸိူင်ႉၵဝ်ၶႃႈလၢတ်ႈၵႂႃႇၸိူင်ႉၼႆ သူဝႃႈမၼ်းၽိတ်းယူႇ။ ၵူၺ်းၵႃႈ ၶဝ်လၢတ်ႈ ၶႃႈလႆႈ တေထၢမ်သူဝႃႈ ၵဝ်ၶႃႈလၢတ်ႈၵႂႃႇၼႆႉ မၼ်းၽိတ်းတီႈလႂ်။ ၵဝ်မႃးလၢတ်ႈၼႆႉ ယွၼ်ႉပိူဝ်ႈၽႂ် တွၼ်ႈတႃႇၽႂ် မီးၽွၼ်းလီၽွၼ်းၸၢတ်ႈ တွၼ်ႈတႃႇၽႂ်။ လွင်ႈပဵၼ်တႄႉၼႆႉ ဝၼ်းမိူဝ်ႈၼႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ လႄႈမိူဝ်ႈၼႆႉ ၼႂ်းဝၼ်းမိူဝ်ႈၼႆႉ ဢၼ်ႁဝ်းၶႂ်ႈလႆႈ ဢၼ်ႁဝ်းၶႂ်ႈပဵၼ် ဢၼ်ႁဝ်းပဵၼ်ယူႇ ဝၼ်းမိူဝ်ႈၼႆႉ ႁဝ်းၶႂ်ႈလႆႈသင် ႁႂ်ႈႁဝ်းၶႃႈမႃးလၢတ်ႈ ႁဵတ်းသင်ႁဝ်းမႃးလၢတ်ႈ ၵွပ်ႈပိူဝ်ႈၽႂ်ႁဝ်းမႃးလၢတ်ႈ။ ၶႂ်ႈႁႂ်ႈၸိူဝ်ႉၶိူဝ်းႁဝ်းၶိုၼ်ႈယႂ်ႇ၊ ၶႂ်ႈႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇ။ ၽူႈၶဵၼ်ႁဝ်းၼၼ်ႉ ႁဝ်းတေလႆႈဝၢင်းၽႅၼ်ၸိူင်ႉၼႆလၢႆ တၢင်းၼႃႈမိူဝ်ႈၼၼ်ႉ။ ဢၼ်ၼႆႉ တေလႆႈလဵပ်ႈႁဵၼ်း ၼေႃႈ။ ပေႃးဝႃႈပိူၼ်ႈလီ ဢၼ်လႂ်ပိူၼ်ႈႁဵတ်းႁၢႆႉၵေႃႈဝႃႈ မၼ်းလီ ၸွမ်းၸႂ်ပိူၼ်ႈဢၼ်ၼႆႉ ႁဝ်းၼႆႉ ၵူၼ်းမိူင်းၼႆႉ မိူၼ်ၸိူင်ႉပႃ မိူၼ်ပႃၸွၵ်းဢေႃႈ ၼႃႇ။ ပႃၸွၵ်းၵေႃႈယဝ်ႉ ၼေႃႈ။ မၼ်းတိုၼ်းမီးလၢႆးၵႂႃႇ ၵူၼ်းႁဝ်း မၼ်းတိုၼ်းမီးမႃးၵႂႃႇ။ ၶႃႈ ၵႃႈဝႃႈ ၵႃႈၶဝ်ၶႂ်ႈႁဵတ်းဝႃႈ တေဢဝ် ဢၼ်ၼၼ်ႉဢၼ်ၼႆႉ ၶဝ်ဢၢင်ႈ မဵဝ်းၼၼ်ႉမဵဝ်းၼႆႉ လိင်ႉၵႂႃႇလိင်ႉမႃးၼႆႉ ပေႃးတေမႃးတူၺ်း ပူႇႁဵင်ၶိင်းၵၢင်ႉ တၢင်းမိူင်းတႆးပွတ်းႁွင်ႇ တၢႆၵႂႃႇလႄႈ လၢႆၵေႃႉလၢႆပႃးလၢႆၸဝ်ႈၶႃႈ ဝႃႈၼၼ် ထၢမ်တူၺ်းလူး ႁႃႉ။ ဢူဝ်း ၼမ်ၼႃႇ မၼ်းၸဝ်ႈၵျွင်း ယွၼ်ႉမိူဝ်ႈၽႂ် ႁွႆးမိုဝ်းၽႂ် ႁွႆးမိုဝ်း SSPP ၼၼ်ႉလႄႈ ၸင်ႇၸႂ်ႈႁွႆးမိုဝ်းၽႂ် မၼ်းၸဝ်ႈၵျွင်းယွတ်ႈၼၼ်ႉ ဝုၼ်ၸဝ်ႈဝုၼ်ၸၢင်း ၸဝ်ႈသြႃႇတေႃႇၵျွင်း ၼင်ႈၵျွင်းၵႃႈလႂ်ၵေႃႈ ပေႃးဝႃႈမီးငိုၼ်းမႃး ထၢင်ႇၽိတ်းထၢင်ႇထိူမ် ဢဝ်တၢႆတႄႉ မၼ်းလႆႈၵိၼ်သူၶဝ်ၼႆႉ ၽြႃးတြႃးသူမႆႈ သူတူၺ်းၵႃႈၼၼ်ႉၵေႃႈ တေႁူႉၵႃႈ။ ၸွင်ႇဝႃႈၶႃႈဝႃႈၼၼ်ႉ သိုၵ်းၸုမ်းၼႆႉ မၼ်းမီးၵႃႈၶၼ်ၼႃႇ မီးတၢၼ်ႇၽူဝ်း မီးၵႃႈၶၼ်ၼႃႇ ၵူၼ်းမိူင်း။ တေလႆႈၵႂႃႇလူဝ်ႇလႆႈၽဝ်ႁူဝ်ၶဝ်ပႅတ်ႈလႄႈ ၽႂ်ႁဵတ်းသိုၵ်း SSPP ၼႆ လုၵ်ႈပေႃႈမႄႈၵူၼ်းမိူင်းၵေႃႉလႂ်ၵေႃႈယဝ်ႉ ႁဝ်းၶႃႈၵူၼ်းမိူင်းၼႆႉ မၼ်းၸႂ်ႈဝႃႈ ႁဝ်းတေယူႇပွတ်းတႂ်ႈပွတ်းၼႆႉ ႁဝ်းၶႃႈၸမ်ပဵၼ်လႆႈႁဵတ်းယဝ်ႉၵႃႈ ၸမ်ပဵၼ်လႆႈသင်ၶႃႇ လွင်ႈဢမ်ႇလီဢမ်ႇငၢမ်း တွၼ်ႈတႃႇၵူၼ်းမိူင်းၼႆႉ ဢၼ်တေမႃးပေႉၵိၼ်လႃႇတၢႆၵူၼ်းမိူင်းၸိူဝ်းၼႆႉ ၼႆၶႃႈၼေႃႈ။ မႂ်ႇသုင်ၶႃႈ ပီႈၼွင်ႉၶဝ် ၶေႃႈၶႃႈၵေႃႈႁႅင်ႈဢႃႈၼေႃႈ လၢတ်ႈၼမ်ၼႃႇၼႆႉ တႅမ်ႈၶွမ်းမႅၼ်ႉၶိုၼ်ႈဝႆႉၵေႃႈလႆႈ ပီႈၼွင်ႉၵၼ်ၵေႃႈ ထၢမ်ၵၼ်ၼႂ်းၶွမ်းမႅၼ်ႉၵေႃႈလႆႈ ပဵၼ်သင် ၼႆၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။